ဢွၼ်တၢင်းသုတ်းၵေႃႈ လွင်ႈဢၼ်ႁဝ်းၶႃႈ ၵႆႉလႆႈၸႂ်ႉၵႂၢမ်း တၵ်ႉႁႃၵၼ်တႃႇသေႇ ၵႃႈလႆႈသင် ၶေႃႈၵႂၢမ်းဢၼ်လၢတ်ႈယဝ်ႉလႄႈ မၼ်းဢမ်ႇလီထွမ်ႇၼၼ်ႉၼႆႉ မၼ်းပဵၼ်ၶေႃႈလႂ်ၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ သူ သူ မၼ်းၵေႃႈ ပေႃးလၢတ်ႈယဝ်ႉယဝ်ႉၼႃႇၵေႃႈ ဢမ်ႇပေႃးလီထွမ်ႇၶႃႈ။ ႁဵတ်းသင်ဝႃႈ ဢမ်ႇလီထွမ်ႇၼႆ ပေႃးၶႃႈဢဝ်ၵႂႃႇၸႂ်ႉတေႃႇၵူၼ်းထဝ်ႈၵူၼ်းၵႄႇ ယင်းဢမ်ႇလီထွမ်ႇၶႃႈၼေႃႈ။ ၶေႃႈၵႂၢမ်းတီႈဝႃႈ သူ ၼႆႉ မၼ်းပဵၼ်မိူၼ်ၼင်ႇ ဢူၺ်းၵေႃႉဢူၺ်းသေႇၵၼ် မွၵ်ႈပိူၼ်ႈပၼ်ႁဝ်း ၸိူဝ်းၼႆႉၶႃႈၼေႃႈ။ ၼႂ်းၽူဝ်ၼႂ်းမေး ၸိူဝ်းၼႆႉဝႆႉၶႃႈ။ ၼႂ်းၵေႃႉႁၵ်ႉၵေႃႉပႅင်း ၸိူဝ်းၼႆႉတႄႉ ပေႃးဝႃႈၵႂၢမ်းဝႃႈ သူ သူ ၼႆတႄႉ တေလီထွမ်ႇ တေမႅၼ်ႈဢူၵ်းမႅၼ်ႈၸႂ်ၶႃႈၼေႃႈ။ ၶေႃႈၵႂၢမ်းတီႈဝႃႈ သူ သူ မၼ်းသင်ၸိူဝ်ႉဝႃႈ ၵႂႃႇလၢတ်ႈၺႃး ၵႂႃႇလၢတ်ႈမႅၼ်ႈ လၢတ်ႈၺႃးမႅၼ်ႈ ၸဝ်ႈၶူးၸဝ်ႈၸၢင်းၶဝ် ၸိူဝ်းၼႆႉ ဢမ်ႇလီထွမ်ႇၼႆၶႃႈ။ ၶေႃႈၵႂၢမ်းဢၼ်ဝႃႈ မႂ်း မႂ်း မၼ်းၵေႃႈ သင်ၸိူဝ်ႉဝႃႈ လၢတ်ႈယဝ်ႉယဝ်ႉၵေႃႈ တေဢမ်ႇလီထွမ်ႇၶႃႈၼေႃႈ။ ၵမ်းၼိုင်ႈၵေႃႈဝႃႈမႂ်း ၵမ်းသွင်ဝႃႈမႂ်း သင်ၸိူဝ်ႉႁဝ်းၶႃႈ ၵႂႃႇဢဝ်ၵႂၢမ်းတီႈဝႃႈမႂ်းၼၼ်ႉ ၵႂႃႇၸႂ်ႉတိုဝ်းတေႃႇ ဢၼ်ၽူႈယႂ်ႇၵူၼ်းလူင် ၵူၼ်းမီးတၢင်းႁူႉတၢင်းႁၼ် ၵူၼ်းဢၼ်ယႂ်ႇလိူဝ်သေႁဝ်း ၸိူဝ်းၼႆႉၵေႃႈ ဢမ်ႇလီၶႃႈၼေႃႈ ဢမ်ႇလီထွမ်ႇၶႃႈ။ ယွၼ်ႉပိူဝ်ႈၼႆလႄႈ ၶေႃႈၵႂၢမ်းဢၼ်ဝႃႈ သူ သူ လႄႈဝႃႈ မႂ်း မႂ်း မၼ်းၼႃႇ ပေႃးလၢတ်ႈယဝ်ႉယဝ်ႉ မၼ်းလီထွမ်ႇ ၶႃႈတႅမ်ႈမႃးၸိူင်ႉၼၼ်ၶႃႈၼေႃႈ ၸွင်ႇလီထွမ်ႇၶႃႈ ပီႈၼွင်ႉၶဝ် ၸိူဝ်းၼႆႉၶႃႈၼေႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ တႃႇတေလၢတ်ႈၵႂၢမ်း ၼႂ်းၵႄႈၵၢင်ၵူၼ်းတင်းၼမ်ၼႆႉၼႆၵေႃႈ လူဝ်ႇလႆႈ မေႃဝႆႉဝၢင်းၶေႃႈၵႂၢမ်းလႄႈ မေႃဝူၼ်ႉသွၼ်ႇၵၢင်ႁၼ်ၸေးၶႃႈၼေႃႈ။ ၶေႃႈၵႂၢမ်းမၢင်လွင်ႈမၢင်လၢႆးၼႆႉ ႁဝ်းဝႃႈမၼ်းလီၼႃႇ ၶႅမ်ႉၼႃႇ တွၼ်ႈတႃႇႁဝ်းၼႆ ၵူၺ်းၵႃႈ မၼ်းဢမ်ႇလွတ်ႈတၢင်းၼႄးၼႆၶႃႈၼႃႇၼေႃႈ။ ၶေႃႈၵႂၢမ်းဢၼ်ၶႃႈမႃးတႄႉ ၵူႈဝၼ်းၼႆႉၵေႃႈ လွတ်ႈၼႄးႁႃႉၼႆၵေႃႈ ဢမ်ႇလွတ်ႈၼႄးၶႃႈၼေႃႈ၊ လွတ်ႈသေဢမ်ႇလွတ်ႈၶႃႈ။ ၵူၺ်းၵႃႈ ဢၼ်တီႈၵၢၼ်သေၼႄး ၵၢၼ်မူၼ်ႉမႄးၼႆႉ မၼ်းပဵၼ်တွၼ်ႈတႃႇႁဝ်းၶႃႈ တေယွမ်းႁပ်ႉ ဢမ်ႇယွမ်းႁပ်ႉၵႃႈၼၼ်ႉၵူၺ်း။ မၢင်လွင်ႈမၢင်လၢႆး ပိူၼ်ႈသေၼႄးၶႃႈမႃး ပိူၼ်ႈၸီႉၼႄးၶႃႈမႃးၼႆၵေႃႈ ၶႃႈတႄႉ ဢမ်ႇလႆႈဝႃႈပိူၼ်ႈမႃးသေၶႃႈ ဢမ်ႇလႆႈဝႃႈပိူၼ်ႈမႃးၼႄးၶႃႈၼေႃႈ။ ၶေႃႈၵႂၢမ်းမၢင်လွင်ႈၼႆႉ မၼ်းပဵၼ်တွၼ်ႈတႃႇႁႂ်ႈၶႃႈမေႃမူၼ်ႉမႄးၼႆၶႃႈ။ ၶေႃႈၵႂၢမ်းဢၼ်ပိူၼ်ႈသေၼႄးၼၼ်ႉ မၼ်းပဵၼ်ၶေႃႈၵႂၢမ်းတႃႇတေပၼ်ႁႅင်းၸႂ်ၼႆၶႃႈၼေႃႈ။ ႁႅင်းၸႂ်ဢၼ်လႂ်လႃႇ ပိူၼ်ႈသေၼႄးပဵၼ်ႁႅင်းၸႂ်ၼႆ ပိူၼ်ႈသေၼႄးႁဝ်းၶႃႈပဵၼ်ၵူၼ်းၽၢၼ်ၼႆၵေႃႈ ၼင်ႇႁိုဝ်တေပဵၼ်ၵူၼ်းၽၢၼ်ၼႆ ၶႃႈလူဝ်ႇၶတ်းၸႂ်ႁဵတ်းၵၢၼ်။ ပိူၼ်ႈသေၼႄးႁဝ်းပဵၼ်ၵူၼ်းၶၢၼ်ႉၼႆၵေႃႈ လူဝ်ႇၶတ်းၸႂ်ပဵၼ်ၵူၼ်းၵႆႉ။ ဢၼ်ၼႆႉပဵၼ်ၶေႃႈၵႂၢမ်းတီႈဢၼ်ဝႃႈပၼ်ႁႅင်းႁဝ်းၶႃႈၼေႃႈ။ ၶေႃႈၵႂၢမ်းဢၼ်ႁဝ်းၶႃႈလႆႈထူပ်းမႃးၺႃးမႃးဝႃႈ ပိူၼ်ႈႁဝ်းဝႃႈႁဝ်းႁၢင်ႈၸႃႉၼႆၵေႃႈ ပေႃးႁဝ်းဢမ်ႇႁၢင်ႈၸႃႉ ပေႃးႁဝ်းဢမ်ႇႁဵတ်းၵၢၼ်ႁၢင်ႈၸႃႉ ပေႃးႁဝ်းဢမ်ႇႁဵတ်းၵၢၼ်မိူၵ်ႈၵၢၼ်လိူင်ႇၵေႃႈ ႁဝ်းႁၢင်ႈၸႃႉၵေႃႈ ပဵၼ်ၵူၼ်းႁၢင်ႈလီ တႃႇၼႂ်းတူင်ႇဝူင်းၵူၼ်းယူႇၶႃႈ။ မိူၼ်ၼင်ႇႁဝ်းၶႃႈႁၼ်တူၺ်းၼိူဝ်တွင်ႉၾႃႉၼႆႉၶႃႈ။ ၵမ်ႈၽွင်ႈၵေႃႈ တေဝႃႈ တၢင်းႁၢင်ႈလီတွင်ႉၾႃႉၶႃႈၼႆႉ။ တၢင်းႁၢင်ႈလီတွင်ႉၾႃႉၼႆႉ မၢင်ပွၵ်ႈမၢင်လႂ်ၵေႃႈ မီးၾႃႉၶဵဝ် မီးမွၵ်ႇၵုမ်ႈၶႃႈၼေႃႈ၊ မွၵ်ႇၵုမ်ႈဢၼ်သႂ်သႂ်ၸိူဝ်းၼႆႉၵေႃႈ မီးၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ တၢင်းႁၢင်ႈလီတွင်ႉၾႃႉၼၼ်ႉလႄႈ သမ်ႉဝႃႈမီးၾႃႉၽူၼ်သွမ်ႇလမ်ၶိုၼ်ႈမႃးၵေႃႈ မီးယူႇတီႈသုင်ၶႃႈၼေႃႈ။ ပေႃးသွမ်ႇလမ်ၶိုၼ်ႈမႃးၵေႃႈ ပိူၼ်ႈဝႃႈၾႃႉၽူၼ်ၶႃႈၼေႃႈ။ ပေႃးမၼ်းပဵၼ်မွၵ်ႇၵုမ်ႈဢၼ်ၶၢဝ်ဢၼ်သႂ်ၵေႃႈ ပိူၼ်ႈဝႃႈမွၵ်ႇၵုမ်ႈတီႈဢၼ် သၢႆတႃၵူၼ်းလႆႈႁၼ်ယဝ်ႉၵေႃႈ မီးတၢင်းသိူဝ်းၸႂ်ၶႃႈၼေႃႈ။ မွၵ်ႇၵုမ်ႈမၼ်းၵေႃႈ မၼ်းမႃးဝူတ်ႈပၼ် မႃးငိုပ်ႈပၼ် တွၼ်ႈတႃႇၵူၼ်းဢၼ်တၢၵ်ႇလႅတ်ႇၶႃႈ။ မၼ်းၵေႃႈပဵၼ်ၽွၼ်းလီၸိူဝ်းၼၼ်ႉ။ ၽႃႉငိုပ်ႈလူင်းမႃးၼႆၵေႃႈ ဢမ်ႇၸႂ်ႈဝႃႈ ပၼ်တၢင်းတုၵ်ႉၶပိူၼ်ႈၶႃႈၼေႃႈ၊ ပၼ်တၢင်းၵတ်းယဵၼ်လီၵေႃႈ လွင်ႈၼိုင်ႈၶႃႈ။ ၵူၺ်းၵႃႈ တွၼ်ႈတႃႇႁဝ်းၶႃႈပဵၼ်ၵူၼ်းႁၢင်ႈၸႃႉ ၼႂ်းမိူင်းၵူၼ်းၼႆႉၶႃႈလူး၊ ႁဝ်းၶႃႈပဵၼ်ၵူၼ်းႁၢင်ႈၸႃႉ သမ်ႉဝႃႈ ႁူမီးၶွၼ်ၼိုင်ႈၵူၺ်း တႃမီးၶွၼ်ၼိုင်ႈၵူၺ်းၵေႃႈ ပေႃးႁဝ်းၶႃႈဢမ်ႇႁဵတ်းၵၢၼ်မိူၵ်ႈၵၢၼ်လိူင်ႇ ပေႃးႁဝ်းၶႃႈဢမ်ႇႁဵတ်းၵၢၼ်ၸႃႉ ပေႃးဢမ်ႇႁဵတ်းၵၢၼ်ႁၢင်ႈႁၢႆႉၼႆ ပဵၼ်ၵူၼ်းႁၢင်ႈလီ တႃႇၼႂ်းတူင်ႇဝူင်းၵူၼ်းၵေႃႉၼိုင်ႈယူႇ။ တူၺ်းၶႃႈလႃႈ မၢင်ၵေႃႉမၢင်ၵူၼ်း တူၺ်းၼႃႈတႃတႄႉ ဢမ်ႇႁၢင်ႈလီၶႃႈၼေႃႈ၊ ၵူၺ်းၵႃႈ ၵႂႃႇလႆႈမေးႁၢင်ႈလီၵေႃႈမီးၶႃႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈဝႃႈ ၼမ်ႉၸႂ်ႁၢင်ႈလီ၊ ယွၼ်ႉပိူဝ်ႈဝႃႈ တၢင်းႁဵတ်းမၼ်းႁၢင်ႈလီ၊ ၼႃႈၵၢၼ်တႃငၢၼ်းမၼ်းႁၢင်ႈလီ တႃႇၵူၼ်းၵေႃႉၼၼ်ႉ ယွမ်းႁပ်ႉလႆႈၼႆၶႃႈ။ မၢင်ၵေႃႉမၢင်ၵူၼ်း သမ်ႉႁၢင်ႈလီသေလႄႈ ႁႅင်းလႄႈ ဢမ်ႇမေႃလႆႈၽူဝ် ဢမ်ႇမေႃလႆႈမေး ဝႃႈၼၼ်ၼႆ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းႁၢင်ႈလီၽၢႆႇၼွၵ်ႈလႄႈ တင်းႁၢင်ႈ ပဵၼ်ၵူၼ်းႁၢင်ႈၸႃႉၽၢႆႇၼႂ်းသေလႄႈ ၽႂ်ပေႃးဢမ်ႇယူႇၸမ်လႆႈ ၸိူဝ်းၼႆႉၵေႃႈမီးၶႃႈၼေႃႈ။ မၢင်လွင်ႈမၢင်လၢႆး ၽႂ်ပေႃးဢမ်ႇယွမ်းႁပ်ႉလႆႈ ၸိူဝ်းၼႆႉၵေႃႈမီးၶႃႈ။ ယွၼ်ႉပိူဝ်ႈၼႆလႄႈ လွင်ႈႁၢင်ႈလီဢိၵ်ႇႁၢင်ႈၸႃႉၼႆႉ ယူႇတီႈၽဝႃႉၶႃႈ ပူၵ်းတင်ႈဢဝ်ႁင်းၽႂ်မၼ်းၵူၺ်း။ ၵူၼ်းမၢင်ၵေႃႉၼႆႉ သမ်ႉဝႃႈ မၼ်းမီးတိၼ်မီးမိုဝ်းသေလႄႈ ဢမ်ႇမီးတႃၼႆၵေႃႈ ပေႃးမၼ်းယင်းႁဵတ်းသၢင်ႈပၼ်ၽွၼ်းလီ တႃႇၼႂ်းတူင်ႇဝူင်းၵူၼ်းလႆႈယူႇၼႆ ဢမ်ႇၸႂ်ႈၵူၼ်းႁၢင်ႈၸႃႉ တႃႇၼႂ်းတူင်ႇဝူင်းၵူၼ်းၶႃႈၼေႃႈ။ ပဵၼ်ၵူၼ်းႁၢင်ႈလီဢၼ်ၵေႃႉၼိုင်ႈယူႇ။ ၵူၼ်းႁၢင်ႈလီတီႈလႂ်ၼႆ သမ်ႉပေႃးဢမ်ႇမီးတႃဝႃႈ ပဵၼ်ၵူၼ်းႁၢင်ႈလီၼႆ မိူၼ်ၼင်ႇၶႃႈလႆႈႁၼ်ၸဝ်ႈသြႃႇတႃႇသႅင်ၶႃႈ။ တႃႇၵူၼ်းၼႂ်းၸိူဝ်ႉၶိူဝ်းၸၢဝ်းပုတ်ႉထၽႃႇသႃႇၼႆႉ ဢွၼ်ၵၼ်လႆႈယိၼ်း ဢွၼ်ၵၼ်လႆႈထွမ်ႇ တြႃးၸဝ်ႈသြႃႇတႃႇသႅင်မႃးၵေႃႈ တင်းၼမ်ၵၼ်ၼေႃႈ။ တေႃႇထိုင်ၸဝ်ႈတႃႇသြႃႇတႃႇသႅင် ပေႃးလွၼ်ႉၵႂႃႇ ဢၼ်ၼၼ်ႉပိူၼ်ႈႁွင်ႉဝႃႈ သၢင်ႈဝႆႉတႃႇႁၢင်ႈလီ ၼႂ်းမိူင်းၵူၼ်းၼႆႉၵမ်းလဵဝ်ၶႃႈၼေႃႈ။ တြႃးၸဝ်ႈသြႃႇသႅင်ၼၼ်ႉ မၼ်းပႃး ဢၼ်ႁုၼ်ႈဢၼ်ၶူဝ် ၵူၼ်းၼုမ်ႇၵေႃႈၶႂ်ႈထွမ်ႇ ၵူၼ်းထဝ်ႈၵေႃႈၶႂ်ႈထွမ်ႇၶႃႈၼေႃႈ။ ၵူၼ်းထဝ်ႈၵေႃႈ ပေႃးမေႃထွမ်ႇၵေႃႈ လႆႈဝႃႈပဵၼ်တြႃးၶႃႈၼေႃႈ။ ပေႃးဢမ်ႇမေႃထွမ်ႇၵေႃႈ ဝႃႈပဵၼ်ၶေႃႈၵႂၢမ်းဢၼ်ႁုၼ်ႈၶူဝ် ၸိူဝ်းၼႆႉၶႃႈၼေႃႈ။ ပဵၼ်တြႃးပႅၵ်ႇၼႆၵေႃႈ ဝႃႈတေမီးၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈပဵၼ်ၵူၼ်း ၼိုင်ႈၵေႃႉၼႆႉ ဢၼ်ဝႃႈၸဝ်ႈၵဝ်ႇႁၢင်ႈၸႃႉဝႃႈၼၼ်ႉ ၽႂ်ၶႂ်ႈသဵၼ်ႈလႄႈၵေႃႈ သဵၼ်ႈလႄႈၶႃႈလႃႈ ဢမ်ႇပဵၼ်သင်။ တၢင်းႁၢင်ႈၸႃႉၽၢႆႇၼွၵ်ႈၼႆႉတႄႉ ၶႃႈႁၼ်ထိုင်ဝႃႈ ၵႂႃႇတီႈလႂ် သဝ်းတီႈလႂ်ၵေႃႈ ဢမ်ႇမီးၽႂ်ၸင်းတႄႉတႄႉ ပေႃးဢမ်ႇႁၢင်ႈၸႃႉၽၢႆႇတၢင်းၼႂ်းၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ၵူၼ်းႁၢင်ႈၸႃႉၽၢႆႇတၢင်းၼွၵ်ႈၼႆႉ မၢင်ၵေႃႉမၢင်ၵူၼ်းၼႆႉ ၵႂႃႇႁဵတ်းလၵ်ႉသမ်ႇမႃႇ ၵႂႃႇႁဵတ်းၵၢၼ်ၵေႃႇသၢင်ႈ ၵႂႃႇႁဵတ်းၵၢၼ်တႃးသီၵႂႃႇၶႃႈၼေႃႈ။ တူၺ်းၼႃႈတႃၼႆႉ ဢမ်ႇႁၢင်ႈလီၶႃႈ။ ၵူၺ်းၵႃႈ လၢႆးႁဵတ်းလၢႆးသၢင်ႈ ၽိဝ်မိုဝ်းမၼ်းၶႅမ်ႉၶႃႈ။ ဢႃးလူဝ်း ၵႂႃႇႁဵတ်းၵၢၼ်လုၵ်ႈလဵင်ႉၽႂ်ၵေႃႈ ပိူၼ်ႈဝႆႉဝၢင်းတမ်းၸႂ် ပိူၼ်ႈၵေႃႈဝႃႈ ၵျႃႉ ၵူၼ်းၵေႃႉၼႆႉတႄႉ ပေႃးတူၺ်းႁၢင်ႈၽၢင်တႄႉ ပဵၼ်မဵဝ်းၼိုင်ႈ၊ ပေႃးမႃးတူၺ်းၼႃႈၵၢၼ် ပဵၼ်မဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်း ႁၢင်ႈၸႃႉၽၢႆႇၼွၵ်ႈသေလႄႈ မၼ်းမီးၼမ်ႉၵတ်ႉတၢင်းၶႅၼ်ႇဝႆႉ ၼႂ်းဢူၵ်းၼႂ်းၸႂ်မၼ်း။ တၢင်းႁၢင်ႈလီတွၼ်ႈတႃႇ မၼ်းတေမႃးဢဝ် ၼမ်ႉၵတ်ႉမၼ်း ႁဵတ်းၼႄပိူၼ်ႈၼၼ်ႉၶႃႈၼေႃႈ။ တူၺ်းၶႃႈလႃႈ မၢင်ၵေႃႉမၢင်ၵူၼ်း တူၺ်းႁၢင်ႈၽၢင်တႄႉ ဢမ်ႇၶိုၵ်ႉဢမ်ႇၵျႃႉၶႃႈၼေႃႈ။ မႃးႁဵတ်းၽႃႉၶၢႆၵေႃႈလီ မႃးႁဵတ်းပႅမ်ႇၶၢႆၵေႃႈလီ မႃးႁဵတ်းပဵတ်ႈႁဵတ်းသၢတ်ႇႁဵတ်းတႅပ်းၶၢႆၵေႃႈလီ ၶႅမ်ႉၼႃႇၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၵူၼ်းႁၢင်ႈလီမၢင်ၵေႃႉ ၸႂ်ႉမၼ်းႁဵတ်းပႅမ်ႇ ၸႂ်ႉမၼ်းသၢၼ်သွင်ႇတႁၢင်ၼၼ်ႉ ဢမ်ႇပဵၼ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တီႈဢၼ်ႁဝ်းၶႃႈဝႃႈ ၵူၼ်းႁဝ်းၶႃႈၼႆႉ ႁၢင်ႈလီၽၢႆႇၼွၵ်ႈလႄႈ ႁၢင်ႈၸႃႉၽၢႆႇၼႂ်း၊ ႁၢင်ႈၸႃႉၽၢႆႇၼႂ်း ႁၢင်ႈလီၽၢႆႇၼွၵ်ႈဝႃႈၼၼ်ႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆ မႃးတွင်ႈတၵ်ႉပီႈၼွင်ႉႁဝ်းၸိူဝ်းၼႆႉၽွင်ႈၶႃႈ။ ပေႃးၶႃႈလၢတ်ႈလွင်ႈတၢင်းၸိူဝ်းၼႆႉ တေမီးပီႈၼွင်ႉၶဝ် ၶႂ်ႈတွင်ႈထၢမ်မႃး တွင်ႈတၵ်ႉမႃးဝႃႈ ၶႃႈၼႆႉတေပဵၼ်ၵူၼ်းၸိူင်ႉႁိုဝ်လႃႇၼႆၵေႃႈ တေမီးၶႃႈၼေႃႈ။ ၶႃႈၼႆႉပဵၼ်ၵူၼ်းႁၢင်ႈၸႃႉၽၢႆႇၼွၵ်ႈႁႃႉ ပဵၼ်ၵူၼ်းႁၢင်ႈလီၽၢႆႇတၢင်းၼႂ်းႁႃႉၼႆၵေႃႈ ယူႇတီႈပီႈၼွင်ႉၶဝ် တူၺ်းၸွမ်းၼႂ်းၼႃႈၵၢၼ်ၶႃႈ ၶႃႈႁဵတ်း ယူႇတီႈပီႈၼွင်ႉၶဝ် တူၺ်းၸွမ်း လွင်ႈဢၼ်ၶႃႈတိုၵ်းသူၼ်းမႃးၸိူဝ်းၼၼ်ႉၵေႃႈလႆႈၶႃႈၼေႃႈ။ ၶႃႈဢမ်ႇၸၢင်ႈမႃးတႅပ်းတတ်းပၼ်ပီႈၼွင်ႉၶဝ်ဝႃႈ ၶႃႈၼႆႉၵျႃႉၼႃႇ ၶႃႈၼႆႉလီၼႃႇ ၶႃႈဢမ်ႇၸၢင်ႈတႅပ်းတတ်းပၼ်။ ယူႇတီႈပီႈၼွင်ႉၶဝ် ဢၼ်မႃးႁၼ်မႃးယိၼ်း မႅၼ်ႈတီႈၶႃႈလၢႆႉသူတ်းၵူႈဝၼ်းၸိူင်ႉၵႃႈလႂ်သင် ဢၼ်ၶႃႈမႃးတၢင်ႇၶလိပ်ႉၸိူင်ႉၵႃႈလႂ်သင်ၼႆ ယူႇတီႈပီႈၼွင်ႉၶဝ် ထတ်းသၢင်ဢဝ်ၵူၺ်းၶႃႈၼေႃႈ။ ၶႃႈဢမ်ႇၸၢင်ႈတႅပ်းတတ်းပၼ်ဝႃႈ ၼႂ်းသူၼ်ၶႃႈၼႆႉ မၼ်းလီဢႃႈ ၵျႃႉ ဢမ်ႇၵျႃႉၼႆၵေႃႈ ယူႇတီႈပီႈၼွင်ႉၶဝ် ထတ်းသၢင်ဢဝ်ၵူၺ်း။ ပေႃးၶႃႈမႃးထတ်းသၢင်ပၼ်ဝႃႈ ၶႃႈၼႆႉလီၼႃႇႁႃႉၼႆၵေႃႈ ဢမ်ႇလႆႈလီႁူဝ်ပၢၵ်ႇတဵမ်ၶႃႈၼေႃႈ။ ပေႃးဝႃႈၶႃႈၼႆႉၵျႃႉၼႃႇႁႃႉၼႆၵေႃႈ ဢမ်ႇလႆႈၵျႃႉၶႃႈ။ ပေႃးဝႃႈလႆႈဝႃႈလႅတ်းၼႃႇႁႃႉၼႆၵေႃႈ ဢမ်ႇလႆႈလႅတ်းၶႃႈၼေႃႈ။ မၢင်လွင်ႈမၢင်လၢႆးၼႆႉ ၶႃႈယင်းလႆႈထၢမ်ပိူၼ်ႈ လႆႈထၢမ်ပိူၼ်ႈၵမ်ႈၼမ် လႆႈထၢမ်ပိူၼ်ႈၵူႈလွင်ႈၵူႈလၢႆးၶႃႈ။ ၵူႈလွင်ႈလွင်ႈ ဢၼ်ၶႃႈၵႆႉမႃးတိုၵ်းသူၼ်း ၵႆႉမႃးတွင်ႈတၵ်ႉၼႆႉၵေႃႈ ဢမ်ႇၸႂ်ႈဝႃႈၶႃႈပေႉ လဵပ်ႈႁဵၼ်းတီႈလႂ်သေလႄႈ မႃးလၢတ်ႈ ဢမ်ႇၸႂ်ႈၶႃႈၼေႃႈ။ မၢင်ပွၵ်ႈမၢင်လႂ် လႆႈႁၼ်ပီႈၼွင်ႉၶဝ် တႅမ်ႈတၢင်ႇလူင်းဝႃႈ ပီႈၼွင်ႉၶဝ်လၢတ်ႈလူင်းၼႆၵေႃႈ ဢဝ်ဝႆႉပဵၼ်တွၼ်ႈသွၼ်တွၼ်ႈတႃႇၶႃႈသေလႄႈ မႃးတွင်ႈတၵ်ႉပီႈၼွင်ႉၶဝ် မႃးလၢတ်ႈၼႄတီႈဢၼ်ၶႃႈၶႂ်ႈလၢတ်ႈၼၼ်ႉၶႃႈၼေႃႈ။ ဢၼ်တီႈၶႃႈလႆႈႁဵတ်းမႃး တၢင်းႁၢင်ႈလီတွၼ်ႈတႃႇ ၼႂ်းတူင်ႇဝူင်းၵူၼ်းတႄႉ ၼႂ်းဢၼ်ပူၼ်ႉမႃးၶႃႈၼေႃႈ။ ၶႃႈမႃးယူႇမိူင်းၸိုင်ႈထႆးၵေႃႈ ၶႃႈလႆႈတိုၵ်းသူၼ်း ပီႈၼွင်ႉၶဝ် ၼႂ်းမိူင်းၸိုင်ႈထႆးသေလႄႈ ပီႈၼွင်ႉၶဝ် ၵူႈဝၢၼ်ႈၵူႈမိူင်း ၶတ်းၸႂ်သႂ်ႇႁႅင်းသေလႄႈ ႁူမ်ႈလူႇႁူမ်ႈတၢၼ်းလႄႈ လႆႈဝႃႈပဵၼ်ဢဵၼ်ႁႅင်းလီတွၼ်ႈတႃႇ ၶႃႈမႃးတိုၵ်းသူၼ်းၵၼ်။ ဢၼ်ၼၼ်ႉ လႆႈဝႃႈၶႃႈမႃးပိုင်ႈဢိင်ပီႈၼွင်ႉၶဝ်သေလႄႈ လႆႈမီးပီႈၼွင်ႉၶဝ် ႁူမ်ႈလူႇႁူမ်ႈတၢၼ်းမႃးၶႃႈ။ ဢမ်ႇၸႂ်ႈဝႃႈၶႃႈၵတ်ႉၶႅၼ်ႇသေလႄႈ ၶႃႈတိုၵ်းသူၼ်းပီႈၼွင်ႉၶဝ် လႆႈငိုၼ်းလႆႈတွင်းမႃးသေလႄႈ မိူဝ်းလူႇမိူဝ်းလွင်း ဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈၶႃႈပေႉၶႂ်ႈတိုၵ်းသူၼ်းၶႅၼ်ႇၶႃႈလႃႈ၊ ပေႃးဝႃႈဢမ်ႇမီးၵူၼ်းႁၼ်လီ ပေႃးဢမ်ႇမီးၵူၼ်းပၼ်ႁႅင်း ပေႃးဢမ်ႇမီးၵူၼ်းႁူမ်ႈလူႇႁူမ်ႈတၢၼ်း ၶႃႈၵေႃႈဢမ်ႇၸၢင်ႈၵႂႃႇဢဝ်ငိုၼ်းတီႈလႂ် ႁူမ်ႈလူႇႁူမ်ႈတၢၼ်း မိူဝ်းဢၢၼ်ႇႁူဝ်လၢၼ်ႉႁူဝ်သႅၼ်မၼ်းၶႃႈ။ ဢေႃႈၶႃႈ ၸႂ်ႈဢေႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမီးၼမ်ႉၸႂ်မဵတ်ႉတႃႇၵူႈလွင်ႈၼႆၶႃႈၼေႃႈ။ ၵေႃႈယိၼ်းလီၶႃႈ။ ဢေႃႈ ယွၼ်ႉၼႆ ၼမ်ႉၸႂ်မဵတ်ႉတႃႇၼႆႉတႄႉ မၼ်းလိုၼ်းၵျႃႉၼႃႇၶႃႈၼေႃႈ။ ပေႃးဝႃႈၵႂႃႇႁၼ်ပိူၼ်ႈတုၵ်ႉၶၼႆၵေႃႈ မၼ်းပေႃးမီးၼမ်ႉၸႂ်မဵတ်ႉတႃႇ ဢဵတ်းလူထိုင် ဢဵတ်းလူမႃးၶႃႈၼေႃႈ။ ပေႃးဢဵတ်းလူၼႆ ၼမ်ႉၸႂ်မဵတ်ႉတႃႇၼၼ်ႉ တီႈဢၼ်မၼ်းမီးၼၼ်ႉ ၶႂ်ႈပၼ်မၼ်းလဵဝ်ၶႃႈ။ တီႈမၼ်းမီးၼၼ်ႉ ၶႂ်ႈယိုၼ်ႈၶႂ်ႈမႅင်ႇမၼ်းလဵဝ်ဢႃႈၼေႃႈ။ ပေႃးဢမ်ႇမီးၼမ်ႉၸႂ်မဵတ်ႉတႃႇၼႆၼႆႉ လႆႈႁၼ်ယဝ်ႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၵူၼ်းႁိူၼ်းႁဝ်း၊ လႆႈႁၼ်ယဝ်ႉၼႆၵေႃႈ မၼ်းဢမ်ႇၸႂ်ႈၵူၼ်းၶိူဝ်းႁဝ်း၊ လႆႈႁၼ်ယဝ်ႉၼႆၵေႃႈ ဢမ်ႇၸႂ်ႈပီႈၼွင်ႉၸမ်ၸႂ်ႁဝ်း ၼႆၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇမီးၼမ်ႉၸႂ်မဵတ်ႉတႃႇဝႃႈၼႆၶႃႈ။ ၶႂ်ႈပဵၼ်ၵေႃႈပဵၼ် ၶႂ်ႈတၢႆၵေႃႈပၢႆႈ ၸင်ႇဝႃႈႁိုဝ် ၵုသူဝ်ႇဝႆႉတၢင်းယွၼ်းမၼ်း တိူင်းမၼ်းႁေလႃႈ ၼႆၶႃႈၼေႃႈ။ ပိူၼ်ႈမႃးဢဝ်ၸိူဝ်ႉၶိူဝ်းၵႂႃႇၶႃႈ ၵႂႃႇၽၼ်းၵႂႃႇၵႅင်ၵႂႃႇၸေႃးၼႆၵေႃႈ ယွၼ်ႉပိူဝ်ႈမၼ်း မီးသူမ်ႈမေႃလၢတ်ႈၼႃႇ မၼ်းပဵၼ်ၶုၼ် မၼ်းၶႃႈၵွင်ႉၶႃႈၵေႇၼႃႇ ၼႆၶႃႈၼေႃႈ။ ဝႃႈၼႆၵေႃႈတေမီး မၼ်းႁဵတ်းၵၢၼ်တြႃး မၼ်းပဵၼ်ၸိူင်ႉၼႆၸိူင်ႉၼႆမႃးၼႃႇ ၼႆၵေႃႈတေမီးၶႃႈၼေႃႈ။ ၵူၼ်းႁဝ်းၶႃႈ ၼႂ်းသဵၼ်ႈတၢင်းဢၼ် ၵၢင်ၸႂ်တူၺ်းထိုင် ၵၢင်ၸႂ်ၶႂ်ႈလၢတ်ႈ ၵၢင်ၸႂ်တူၺ်းပိူၼ်ႈ ဝႃႈၼၼ်တႄႉ မၼ်းတိုၼ်းမိူၼ်ၵၼ်ၼႃႇၶႃႈၼေႃႈ။ တိုၼ်းမိူၼ်ၵၼ်ၵမ်းလဵဝ်ၶႃႈ။ ပေႃးၶႃႈဝူၼ်ႉဝႃႈၸိူင်ႉၼၼ်ၼႆၵေႃႈ ပိူင်တႅၵ်ႈမၼ်း ပိူၼ်ႈမႃးဢဝ်ၶိင်းႁဵင်ၼႂ်းဝၢၼ်ႈႁဝ်းၵႂႃႇတၢႆၼႆႉ ဢၼ်ၵေႃႉဢၼ်ၶိင်းႁဵင် ယၢမ်ႈပွင်ႉယၢမ်ႈလၢႆႇ ယၢမ်ႈထႃႉယၢမ်ႈမၢပ်ႇမႆႈၸႂ်သၼ်ႇမႃးတႄႉတႄႉ ၵူၼ်းၵေႃႉဢၼ်ၺႃး မၼ်းႁဵတ်းတြႃးမႃးတႄႉ ပိူၼ်ႈမႃးၵႂႃႇတၢႆတႄႉ မၼ်းၸူမ်းၶႃႈ။ ၵမ်းၼႆႉ ႁဝ်းၶႃႈ သမ်ႉတေႁႃၶိင်းၵၢင်ႉၶိင်းၵေႇ ၶိင်းႁဵင်ၶိင်းမိုင်းမႃးတႅၼ်းတၢင်ၼၼ်ႉ သင်ၸိူဝ်ႉႁဝ်းၶႃႈႁႃလႆႈၵူၼ်းလီမႃးၼႆ ၵျႃႉၶႃႈ။ ၵူၺ်းၵႃႈ ၽိူဝ်ႇႁဝ်းႁႃမႃးသမ်ႉ ယႃႇဝႃႈတေၵျႃႉလိူဝ်ၼၼ်ႉ သမ်ႉမႃးၼၵ်းလိူဝ်ၼၼ်ႉၼႆ ဢၼ်ၼႆႉ ႁဝ်းၶႃႈတိုၼ်းသေလၢႆၶေႃႈ ဢၼ်တၢႆၵႂႃႇၶႃႈၼေႃႈ။ ပဵၼ်ၸိူင်ႉၼႆ ႁဵတ်းသင်လႄႈဝႃႈၼၼ်လႃႇၼႆ ပူၼ်ႉတူၺ်းၶႃႈလႃႈ မိူင်းႁဝ်း ပိူင်တႅၵ်ႈမၼ်း ၵႃႈပၢၼ်ယၢမ်းလဵဝ်ၼႆႉ ၽႂ်ဢမ်ႇၶႂ်ႈႁဵတ်းၶႃႈၼႃႇ ၶုၼ် မၢင်တီႈမၢင်တၢင်းၶႃႈၼႃႇ ၽႂ်ဢမ်ႇၶႂ်ႈႁဵတ်း ပေႃးဢမ်ႇႁတ်းႁဵတ်းယဝ်ႉ တႆးႁဝ်းၶႃႈ ဢမ်ႇႁတ်းႁဵတ်းၶုၼ်ၼၼ်ႉၼႆၵေႃႈ ၸိူဝ်ႉၶိူဝ်းပိူၼ်ႈတေမႃးႁဵတ်းၶႃႈ ဢမ်ႇဝႃႈၶိူဝ်းယၢင်ႇလဵဝ်ၶႃႈ။ ယူႇၼႂ်းၼႃႈတီႈပဢူဝ်းၵေႃႈ တေပဵၼ်ပဢူဝ်း မႃးႁဵတ်းဢဝ်ၶုၼ်၊ ယူႇၼႂ်းၼႃႈတီႈပီႈၼွင်ႉလွႆၵေႃႈ ပီႈၼွင်ႉလွႆၵေႃႈ တေမႃးႁဵတ်းၶုၼ်၊ ယူႇၼႂ်းၼႃႈတီႈ ယူႇ မီး မၢၼ်ႈမႃးယူႇၼႂ်းဝၢၼ်ႈၼႂ်းၼႃးဝႆႉသေလႄႈ မၢၼ်ႈၼၼ်ႉမႃးႁဵတ်းၶုၼ်ၼႆၵေႃႈ ယႃႇထၢင်ႇဝႃႈ မၼ်းတေၵျႃႉလိူဝ်သေ ၶိင်းႁဵင်တႆးႁဝ်းၼၼ်ႉၶႃႈလႃႈ။ ပေႃးဢမ်ႇၸႂ်ႈၶိူဝ်းႁဝ်းသေလႄႈ ပူၵ်းပွင်လႆႈတႄႉ တိုၼ်းၼႃႇၶႃႈ။ ယႃႇဝႃႈပဵၼ် ၶိူဝ်းပိူၼ်ႈမႃးပူၵ်းပွင်ၶိုၼ်းၶႃႈလႃႈ။ ဢမ်ႇလိူဝ်တႆးႁဝ်းၶႃႈၼင်ႇၵၼ် ၵူၼ်းဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ မႃးႁဵတ်းၶိင်းႁဵင်ၼႂ်းဝၢၼ်ႈႁဝ်းၵူၺ်းၵေႃႈ ယင်းဢမ်ႇႁဵတ်းတြႃးၽဵင်ႇပဵင်းၶႃႈ။ ၸိူဝ်းၼႆႉ ယၢမ်ႈဢဝ်တႃႁၼ်မႃးၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ဢၼ်ႁဝ်းၶႃႈၵႆႉလႄႇ ယင်းၶႃႈ ၵႆႉလႄႇၸၢၼ်ႈလႄႇၸင်း ၶိင်းႁဵင်ၶိင်းမိူင်းမၼ်းၵေႃႈမီးၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၸင်းၶိင်းၵၢင်ႉၶိင်းၵေႇၵေႃႈမီးၶႃႈၼေႃႈ။ ၶိင်းၵၢင်ႉၼႆႉ ပေႃးမၼ်းလူဝ်ႇၵဵပ်းလူဝ်ႇယွၼ်း ၶိုၼ်ႈႁိူၼ်းမႃး ပေႃးၶိင်းၵၢင်ႉၶိင်းၵေႇ ၶိုၼ်ႈႁိူၼ်းမႃးၼႆႉ ၶဝ်ႈၵေႃႈငိုၼ်းၼၼ်ႉၼႆႉ ႁူႉမၼ်းတိုၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၵၢၼ်ၶိင်းၵၢင်ႉၶႃႈၼႃႇ ၶိင်းၵၢင်ႉၵဵပ်းမႃးယွၼ်းမႃးၵေႃႈ မၼ်းမိူဝ်းၵိၼ်ႁင်းမၼ်းၶႃႈၼေႃႈ။ မၼ်းသမ်ႉၶိုၼ်းဢဝ်ၵႂႃႇသႂ်ႇၵႂႃႇထၢမ်း တီႈဢၼ်ပိူၼ်ႈတုၵ်းမႃးယွၼ်းမႃးၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼႆ။ ၵမ်းၼႆႉ ပိူၼ်ႈယွၼ်းသိုၵ်းမႃးဝႃႈၼႆၵေႃႈ ၶိင်းၵၢင်ႉၵေႃႈ မၼ်းၸၢင်ႈဢဝ်လုၵ်ႈလၢင်းမၼ်းပၼ်ၵႂႃႇတိၵ်းတိၵ်းၶႃႈၼေႃႈ။ မၼ်းၵေႃႈမေႃၵိူတ်ႇလုၵ်ႈ ပဵၼ် 20 30 ၶႃႈလူး။ ၵႃႈလႆႈၶိုၼ်းႁႃၵဵပ်းဢဝ်ၼႂ်းဝၢၼ်ႈၼႂ်းသူၼ်ၼၼ်ႉသေပၼ်ၶိုၼ်း။ ပေႃးၶိင်းၵၢင်ႉတူၵ်းၵႂႃႇႁိူၼ်းၼႆႉႁိူၼ်းၼၼ်ႉၼႆၵေႃႈ ၵမ်ႈၽွင်ႈၵေႃႈသမ်ႉတေ ဢွၼ်ၵၼ်ၸင်းၶိင်းၵၢင်ႉၶႃႈၼႃႇ။ တူၺ်းလူး ႁဝ်းမႃးတူၵ်းႁိူၼ်းႁဝ်း ႁိူၼ်းၼၼ်ႉဢမ်ႇတူၵ်းၼႆ။ ပိူင်တႅၵ်ႈမၼ်းမီး ဝၢၼ်ႈၼိုင်ႈလုၵ်ႈ မီးၵူၼ်းၸၢႆး ၼိုင်ႈႁိူၼ်းမီး သွင်ၵေႃႉၼႆႉ မီးသၢမ်သီႇႁိူၼ်းၼႆၶႃႈၼေႃႈ။ လိူဝ်သေၼၼ်ႉ မီးႁိူၼ်းၵေႃႉၵေႃႉဝႆႉ ၼႆၶႃႈလႃႈ။ လုၵ်ႈၸၢႆးမီးသွင်ၵေႃႉ လုၵ်ႈၸၢႆးမီးသွင်ၵေႃႉၼႆႉ မီးသီႇႁိူၼ်းၼႆၶႃႈ။ ၵမ်းၼႆႉ ပိူၼ်ႈယွၼ်းမႃးသၢမ်ၵေႃႉၼႆႉ ဢဝ်ၵႂႃႇတႃႇသၢမ်ႁိူၼ်း ၵိုၼ်းႁိူၼ်း ပႆလႄႈၵႂႃႇ ပိူၼ်ႈသမ်ႉတေဝႃႈ ဢၼ်မီးလုၵ်ႈၸၢႆးသွင်ၵေႃႉၼႆႉ မီးယူႇသီႇႁိူၼ်းၼႆႉ ဢဝ်သၢမ်ႁိူၼ်းၵေႃႈလႃႈ မႃးႁိူၼ်းၼၼ်ႉသမ်ႉဢဝ် တေဝႃႈၼႆၵေႃႈမီးၵၼ်ၼေႃႈ။ ၼႂ်းပိူၼ်ႈယွၼ်းမႃးသၢမ်ၵေႃႉၼၼ်ႉၼႆႉ တေၵႂႃႇလႆႈပၼ်ၵႂႃႇသၢမ်ၵေႃႉဝႆႉ။ ပေႃးပိူၼ်ႈယွၼ်းမႃးသၢမ်ၵေႃႉ ပေႃးဝႃႈဢဝ်ၵႂႃႇတင်းသီႇၵေႃႉၼႆၵေႃႈ ပတ်ႉၼႃႈမႃးတႄႉၼႃႇ။ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ သင်ဝႃႈပတ်ႉၼႃႈမႃး ပိူၼ်ႈယွၼ်းမႃးထႅင်ႈၼႆၵေႃႈ တေလႆႈဢဝ်ထႅင်ႈႁိူၼ်းၼၼ်ႉၵႂႃႇဢဝ်ၶႃႈၼေႃႈ။ ဢၼ်ၼႆႉပဵၼ်ၼမ်ႉၸႂ်ၶိင်းၵၢင်ႉ ဢၼ်ႁဵတ်းလီ ၶိင်းႁဵင်ႁဵတ်းလီၶႃႈ။ မၼ်းတေပဵၼ်ၸိူင်ႉၼႆ ႁဝ်းၶႃႈ ၵႆႉလႆႈမေႃၶႅၵ်ႇၵၼ်ဝႃႈၼၼ်ၶႃႈၼေႃႈ။ ၼႂ်းၸိူဝ်ႉၼႂ်းၶိူဝ်းၼႆႉ မီးတႄႉၶႃႈ မေႃၶႅၵ်ႇၵၼ်ၼႃႇ။ မၼ်းပဵၼ်ၸိူင်ႉၼႆ မၢင်လွင်ႈမၢင်လၢႆး ႁဝ်းၶႃႈမႃးထတ်းသၢင်ထႅင်ႈ လွင်ႈဢၼ် မႃးတိုၵ်းသူၼ်းၵၼ် လွင်ႈၵၢၼ်လူႇၵၢၼ်တၢၼ်းၸိူဝ်းၼႆႉၵေႃႈ ၵူၼ်းပွင်ႇၸႂ်ၵေႃႈ လႆႈဝႃႈမီးၼမ် မီးငၢႆႈၶႃႈၼေႃႈ။ မီးၼမ်မီးငၢႆႈ။ ပေႃးဝႃႈၶဝ်မႃးတိုၵ်းသူၼ်းၵၼ်ၼႆ ပီႈၼွင်ႉၶႃႈ ဢမ်ႇဝႃႈဝၢၼ်ႈလႂ် ဢမ်ႇဝႃႈမိူင်းလႂ် ၶတ်းၸႂ်ဢွၼ်ၵၼ် ႁူမ်ႈလူႇႁူမ်ႈတၢၼ်းၵၼ်ၼေႃႈ။ ၵၢၼ်သၢင်ႇၵၢၼ်းၵထိၼ်ႇၸိူဝ်းၼႆႉၵေႃႈ ပီႈၼွင်ႉၶဝ် ၶတ်းၸႂ်တိုၵ်းသူၼ်းၵၼ်ငၢႆႈၶႃႈ။ ၵမ်းၼႆႉ ဢၼ်ႁဝ်းၶႃႈတိုၵ်းသူၼ်းၵၼ်ယၢဝ်းၼႆႉ ပဵၼ်ဢီသင်ၼႆ ၵၢၼ်တႃႇတေပူၵ်းပွင်ၼေႃႇတႅၼ်းၶိူဝ်း ပၢႆးပိင်ႇၺႃႇ တွၼ်ႈတႃႇတေႁႂ်ႈၸိူဝ်ႉၶိူဝ်းၶႃႈ လႅတ်းသႅဝ်းၼႆႉသမ်ႉ ပူၵ်းတိုၼ်ႇၵၼ်ယၢပ်ႇၼႃႇၶႃႈ ၸိူဝ်းၼႆႉ လူဝ်ႇ သမ်ႉဝႃႈၶႂ်ႈၸိူဝ်ႉၶိူဝ်းၶႃႈ ၶိုၼ်ႈယႂ်ႇမႂ်ႇသုင် သမ်ႉဝႃႈၶႂ်ႈဝၢၼ်ႈႁဝ်းမိူင်းႁဝ်း ႁိူင်းပိူင်းသႂ်ၼႆ တွၼ်ႈတႃႇႁွင်ႉၵၢၼ်ပၢႆးပိင်ႇၺႃႇၼႆႉ ၶဝ်ၶႃႈသမ်ႉဢွၼ်ၵၼ်ပၼ်ႁႅင်းၶႃႈၼႃႇၼေႃႈ။ ပေႃးဢမ်ႇပၼ်ႁႅင်းၵေႃႈ တႃႇတေႁိူင်းပိူင်းသႂ်မၼ်းတေပဵၼ်မႃးၶႃႈၼေႃႈ။ ပေႃးဢမ်ႇပဵၼ်မႃးၼႆၵေႃႈ ႁဝ်းႁၼ်ၵၼ်ၶိုၼ်းသႄႉၼႄးၵၼ်လဵဝ်ၶႃႈ။ မၢင်မၢင်မႃးၵေႃႈ ၵမ်ႈၽွင်ႈၵေႃႈ ၼႄးၽူႈဢွၼ်ႁူဝ် ၵမ်ႈၽွင်ႈၼႄးၽူႈဢွၼ်ႁၢင်ၶႃႈၼေႃႈ။ ပေႃးၵူၼ်းမိူင်းၼႄးၽူႈဢွၼ်ႁူဝ်ၵေႃႈ ၽူႈဢွၼ်ႁူဝ်သမ်ႉၼႄးၵူၼ်းမိူင်းၶႃႈ။ ပေႃးၵူၼ်းမိူင်းၼႄးသိုၵ်းလိူင်ႇၵေႃႈ ၽူႈဢွၼ်ႁူဝ်သိုၵ်းၵေႃႈ သမ်ႉၼႄးဝႃႈ ၵူၼ်းမိူင်းသူသူင်ႇမႃး ၵူၼ်းပဵၼ်လၢႆၼႃႇလၢႆၼႃႇ သူသူင်ႇမႃးပဵၼ်လုၵ်ႈသိုၵ်းႁဝ်းၼႆႉၵေႃႈ ပဵၼ်ၶီႈလဝ်ႈ ပဵၼ်ၶီႈယႃႈ ပဵၼ်တီႈဢၼ်ဝႃႈယၢပ်ႇဝႃႈၽိုတ်ႇလၢႆလၢႆလူး။ ၵမ်းၼႆႉ ပဵၼ်သိုၵ်းပဵၼ်သိူဝ်သေ မိူဝ်းပူၵ်းပွင်ဝၢၼ်ႈမိူင်းၵေႃႈ မိူဝ်းဝႃႈယၢပ်ႇဝႃႈၽိုတ်ႇတင်းသူၼၼ်ႉၼႃႇ။ သူင်ႇမႃးဢၼ်လီၵေႃႈ သူလႆႈဢၼ်လီ၊ သူင်ႇမႃးဢၼ်ၸၢင်ႈၵေႃႈ သူၶိုၼ်းလႆႈၶၢမ်ႇဢၼ်ၸၢင်ႈၼႆ ၸိူင်ႉၼႆၵေႃႈမီးၶႃႈ။ ဢၼ်ၼႆႉ ၶေႃႈၵႂၢမ်းဢၼ်ႁဝ်းၶႃႈ ဢဝ်ဢၼ်လီယွၼ်းပၼ်ၵၼ် ပၼ်ၵၼ်ၵႂႃႇၵႂႃႇမႃးၼႆႉ မၼ်းတိုၼ်းၸၢင်ႈယဝ်ႉၶႃႈၼေႃႈ။ ၽႂ်ၵေႃႈမေႃၵႄႈတူဝ်ၽႂ်မၼ်းၼႃႇ၊ မေႃၵႄႈတူဝ် မေႃဝႄႈႁူဝ်မၼ်းၶႃႈၼေႃႈ။ ဢၼ်ႁဝ်းၶႃႈမေႃၵႄႈၵၼ်မႃးၼႆႉတႄႉ မႅၼ်ႈယဝ်ႉၶႃႈ။ ၽႂ်လၢတ်ႈၵွင်ႉၸႂ်ယဝ်ႉဢႃႈ။ ၵူၺ်းၵႃႈ ႁဝ်းၶႃႈသမ်ႉလူဝ်ႇမႃးဢွၼ်ၵၼ်ၵႄႈပၼ်ႁႃ ၵူႈၽၢႆႇၵူႈတၢင်းၶႃႈၼေႃႈ။ ဢမ်ႇဝႃႈၽၢႆႇသိုၵ်း ဢမ်ႇဝႃႈၽၢႆႇၵူၼ်းမိူင်း တီႈဢၼ်ႁဝ်းၶႃႈမီးပၼ်ႁႃ ၼႂ်းဝူင်ႈၵၢင်ၵူၼ်းမိူင်းၵူၼ်းသိုၵ်းၼႆႉ ႁဝ်းတေဢဝ်သင်ၵႄႈၶႆပၼ်ႁႃၼႆ ၽူႈယႂ်ႇၵူၼ်းလူင် ၽၢႆႇၵူၼ်းမိူင်းၶဝ်လႄႈ ၽၢႆႇတပ်ႉသိုၵ်း ၽၢႆႇၵူႈၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ပေႃးဢမ်ႇမႃးႁူမ်ႈၵၼ်သေ ၵႄႈၶႆၼႆတႄႉ ပၼ်ႁႃဢၼ်ပဵၼ်လွင်ႈသုၵ်ႉယုင်ႈၼၼ်ႉတႄႉ ၶႃႈႁၼ်ထိုင်ဝႃႈ မၼ်းယဝ်ႉသေပွၵ်ႈၶႃႈ။ မၢၼ်ႈၽၢတ်ႇဝၢၼ်ႈၽၢတ်ႇမိူင်းတႆးဢွၵ်ႇမိူဝ်း ဢမ်ႇမီးသေၵေႃႉယဝ်ႉဢႃႈ။ ၼႂ်းမိူင်းတႆးဝႃႈၼၼ်ႉ ၵတ်းယဵၼ်လႆႈ။ ပေႃးၶႃႈတိုၵ်ႉပဵၼ်ၸိူင်ႉၼႆ ၶႃႈႁတ်းလၢတ်ႈဢႃႈ။ ၵမ်းၼႆႉ သင်ႁဝ်းၶႃႈမေႃၶွတ်ႇၽွတ်ႈၵၼ် မၢၼ်ႈယူႇၼႂ်းဝၢၼ်ႈၼႂ်းမိူင်းၶႃႈ ဝႃႈတေမႂ်ႇသဵင်ႈၵႅဝ်ႈၶႃႈ။ လွင်ႈၵတ်းယဵၼ်ၼႆႉ ပေႃးၶႃႈမေႃၶွတ်ႇၽွတ်ႈ လွင်ႈတႃႇတေပူၵ်းပွင်ဝၢၼ်ႈမိူင်း ၸိူဝ်ႉၶိူဝ်းၶိုၼ်ႈမႃးလႄႈ မၢၼ်ႈယူႇၼႂ်းဝၢၼ်ႈၼႂ်းမိူင်းၵေႃႈ ဢမ်ႇမီးပၼ်ႁႃၶႃႈ။ ႁဵတ်းသင်ဢမ်ႇမီးပၼ်ႁႃၼႆ ပေႃးႁဝ်းၶႃႈၽွမ်ႉၵၼ်ၼႆ မီးပၼ်ႁႃလႄႈ မႃးႁဝ်းတိုၼ်းဢွၼ်ၵၼ်ၵႄႈလိတ်ႈၶႃႈၼႃႇ။ သင်ဝႃႈသိုၵ်းမၢၼ်ႈဢမ်ႇလီမႃးၼႆၵေႃႈ ပေႃးၵူၼ်းမိူင်းႁဝ်းၶႃႈတင်းသဵင်ႈ ဢမ်ႇဝႃႈၽၢႆႇတပ်ႉသိုၵ်း ငူပ်ႉငီႉၵၼ်လႆႈလီငၢမ်းၼႆ တေလႆႈၵူဝ်သင်ယဝ်ႉၶႃႈ၊ လႆႈၵူဝ်သင်ၶႃႈၼေႃႈ။ ၶဝ်ၵေႃႈမီးသိုၵ်း ႁဝ်းၵေႃႈမီးသိုၵ်းၶႃႈၼႃႇ၊ ၶဝ်ၵေႃႈမီးပႃႇတီႇ ႁဝ်းၵေႃႈမီးပႃႇတီႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ဢၼ်ပိူၼ်ႈမီးလႄႈ ႁဝ်းမီးသမ်ႉမိူၼ်ၵၼ်ၼႆၵေႃႈ ၵႃႈလႆႈၵူဝ်ပိူၼ်ႈၶႃႈဢေႃႈ။ ပိူင်တႅၵ်ႈမၼ်း ဢၼ်ႁဝ်းၶႃႈလႆႈထူပ်းမႃးၺႃးမႃးၶႃႈၼေႃႈ။ ပိူၼ်ႈဝႃႈမၢၼ်ႈမႃးဝႃႈႁဵတ်းၼႆ ဢၵျွင်းဝႃႈပဵၼ်မၢၼ်ႈမႃးၶၢႆမေႃႈၼႆ ၵမ်ႈၽွင်ႈဝႃႈလႆႈလႅၼ်ႈပၢႆႈၶႃႈ။ လႅၼ်ႈပၢႆႈၵႂႃႇႁႃႉ ႁႄႉမၢၼ်ႈမႃး ၵိုတ်းထၢင်ႇဝႃႈမၼ်းပဵၼ်သိုၵ်းမၢၼ်ႈၵၼ်ၼေႃႈ။ ဢၵျွင်းပဵၼ်မၢၼ်ႈမႃးၶၢႆမေႃႈၵေႃႈ လႅၼ်ႈပၢႆႈၶႃႈ။ မွၵ်ႈၵႃႈၼၼ်ႉၶႃႈ မိူဝ်ႈႁဝ်းၶႃႈလႆႈၵူဝ်ပိူၼ်ႈၼႆၶႃႈၼေႃႈ။ ၵမ်းၼႆႉ ပေႃးၶႃႈၽွမ်ႉၵၼ်ၼႆ မၢၼ်ႈမႃးဝႃႈပဵၼ်သိုၵ်းမႃးၵႅဝ်ႈ ပဵၼ်ၵူၼ်းမိူင်းမႃးၵႅဝ်ႈ ၸွင်ႇႁဝ်းၶႃႈတေလႅၼ်ႈပၢႆႈပိူၼ်ႈၶႃႈ။ ဢမ်ႇလႆႈလႅၼ်ႈပၢႆႈၶႃႈ။ သိုၵ်းပိူၼ်ႈမႃးၵဝ်းဝၢၼ်ႈႁဝ်းမိူင်းၼႆၵေႃႈ ပေႃးမီးသိုၵ်းဢၼ်ၵႅၼ်ႇၶႅင်ႁႅင်းယႂ်ႇၼႆ ႁဝ်းတေလႆႈၵူဝ်သင် ဢမ်ႇၸႂ်ႈၶႃႈ။ ၵူၼ်းၸိူဝ်ႉၶိူဝ်းမၢၼ်ႈမႃးမီးယူႇၼႂ်းဝၢၼ်ႈၼႂ်းမိူင်းၵေႃႈ ၸၢင်ႈလႆႈၵူဝ်သင်ၶႃႈ။ ၶဝ်မႃးမီးၼႂ်းဝၢၼ်ႈၼႂ်းမိူင်းၵေႃႈ လူဝ်ႇလႆႈၶဝ်သၢင်ႈၶွၼ်ႇပၼ်ၼႂ်းမိူင်းႁဝ်း လူဝ်ႇလႆႈၸွႆႈထႅမ် ၼႂ်းၼႃႈဝၢၼ်ႈတႃသူၼ်ႁဝ်းၼၼ်ႉၶႃႈၼႃႇ။ ယၢမ်းလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ မၢၼ်ႈမႃးမီးယူႇၼႂ်းဝၢၼ်ႈၼႂ်းမိူင်းၼႆႉ မႃးသႂ်ႇၶွၼ်ႇ မႃးသၢင်ႈၶွၼ်ႇၶႃႈ။ ၶဝ်ပဵၼ်မၢၼ်ႈၶေႃႇလီမႄးတၢင်း ဢၼ်ၼၼ်ႉၼႃႇၵေႃႈ ၶဝ်မႃးယူႇၼၼ်ႉၵူၺ်း မီးၽႂ်ၵဵပ်းၵႂႃႇယဝ်ႉၼၼ်ႉၶဝ်။ ပဵၼ်ၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၶဝ်မႃးယူႇၵေႃႈ ပဵၼ်ႁူပဵၼ်တႃၸိူဝ်ႉၶိူဝ်းၶဝ်ထႅင်ႈၶႃႈ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ဢၼ်ႁဝ်းၶႃႈ လႆႈထူပ်းမႃးၺႃးမႃးၸိူဝ်းၼၼ်ႉ ယွၼ်ႉပိူဝ်ႈဢၼ်ႁဝ်းႁႃးလႆႈၵူဝ် ဢၼ်ဝႃႈၼၼ်ႉ ယွၼ်ႉပိူဝ်ႈႁဝ်းၶႃႈဢမ်ႇၽွမ်ႉၵၼ်။ ၵၢၼ်တီႈဢမ်ႇၽွမ်ႉၵၼ်ၼႆႉ ဢမ်ႇဝႃႈၼႂ်းတပ်ႉသိုၵ်း ဢမ်ႇဝႃႈၼႂ်းၵၢၼ်ဝၢၼ်ႈၵၢၼ်မိူင်း ဢီႈသင်ယဝ်ႉၶႃႈၼေႃႈ၊ ဢမ်ႇၽွမ်ႉၵၼ် ၵၢၼ်ၼႂ်းၼႃႈႁိူၼ်းၼႆႉၵေႃႈ ဢမ်ႇသႃႇၶႃႈ၊ ဢမ်ႇလီလူလီတူၺ်းၶႃႈၼေႃႈ။ လုၵ်ႈတၢပ်ႇမဵဝ်း ပေႃႈမႄႈၶႂ်ႈႁဵတ်းမဵဝ်း လုၵ်ႈႁၢတ်ႇၵႂႃႇထႅင်ႈမဵဝ်း လုၵ်ႈႁၢမ်ႈၵႂႃႇထႅင်ႈတၢင်းၼႆ။ ပေႃးဝႃႈၼႆၵေႃႈ ၶႃႈတေၶိုၼ်းမႃးၶႆႈၶိုၼ်းတီႈဢၼ် လုၵ်ႈဢွၼ်ႇဢႃႇယု 14 ၵႂႃႇယိုဝ်းၵူၼ်းတၢႆၼႆၶႃႈၼေႃႈ။ ဢႃႇယု 14 ၵႂႃႇႁႃယိုဝ်းၵူၼ်းတၢႆၶႃႈ။ ပေႃးပဵၼ်ၼၼ်မႃးၼႆ ၸွင်ႇလုၵ်ႈမၼ်းသႃႇ ၸွင်ႇပေႃႈမႄႈသႃႇၸႂ်ဢဝ်ၶႃႈ။ ပေႃႈမႄႈပဵၼ် ပေႃႈပဵၼ် တမ်ႇရူတ်ႇ တႁၢၼ်ၼၼ်ႉၼႆၵေႃႈ ယူႇတီႈပီႈၼွင်ႉၶဝ်ထွမ်ႇၶၢဝ်ႇၼၼ်ႉၶႃႈၼေႃႈ။ မႄႈပဵၼ် မေႃယႃလူင်ႁႃႉၼႆၵေႃႈ ယူႇတီႈပီႈၼွင်ႉၶဝ်ထွမ်ႇၶၢဝ်ႇၼၼ်ႉၶႃႈ။ ၵႃႈပေႉၶႂ်ႈပဵၼ်သင်ပဵၼ်ၶႃႈလႃႈ၊ ပေႃးလုၵ်ႈလၢင်းႁဵတ်းဢမ်ႇလီမႃးၼႆ လွင်ႈယၢပ်ႇၽိုတ်ႇၼၼ်ႉ မႃးထိုင်ပေႃႈမႄႈၶႃႈ။ ၼႆၶႃႈ ၵၢၼ်ၼႂ်းၼႃႈႁိူၼ်းၵေႃႈ ပေႃးဢမ်ႇၽွမ်ႉၵၼ်လီလီၶႃႈၼႃႇ။ ၵၢၼ်ၼႂ်းၼႃႈႁိူၼ်းဝႃႈၼၼ်ႉၼႆ လုၵ်ႈႁဝ်းလၢင်းႁဝ်းၼၼ်ႉၼႆ ပေႃးႁဝ်းဢမ်ႇၶတ်းၸႂ်ပူၵ်းပွင်ပၼ်ၶဝ်လီလီ ဢမ်ႇၶတ်းၸႂ်ထတ်းသၢင်ပၼ်ၶဝ်လီလီ လုၵ်ႈလၢင်းႁဝ်းၼၼ်ႉၼႆ ႁဝ်းၶိုၼ်းလႆႈၵူဝ်ၶိုၼ်းၶႃႈ။ မိူၼ်ၼင်ႇၼႂ်းမိူင်းတႆးႁဝ်းၶႃႈ ဢၼ်ယိုဝ်းပေႃႈယိုဝ်းမႄႈ ၽၼ်းပေႃႈၽၼ်းမႄႈတၢႆၼၼ်ႉၵေႃႈ ၶႃႈလႆႈႁၼ်မႃးၼႃႇ။ ဢၼ်ၼၼ်ႉပဵၼ်ပိူင်တႅၵ်ႈလူင်ၼႂ်းၸိူဝ်ႉၶိူဝ်းမိူင်းတႆးႁဝ်းၶႃႈ ဢၼ်လဵဝ်ၶႃႈၼၼ်ႉ။ လုၵ်ႈလၢင်းယႂ်ႇမႃးၵေႃႈ သူင်ႇမႃး ၶႂ်ႈလႆႈဢၼ်ၼႆႉဢမ်ႇလႆႈ ၶႂ်ႈလႆႈဢၼ်ၼႆႉဢမ်ႇလႆႈ ၶႂ်ႈလႆႈဢၼ်ၼႆႉဢမ်ႇပဵၼ်ၼႆ ၶိုၼ်းၽၼ်းပေႃႈၽၼ်းမႄႈပႅတ်ႈ။ ဢၼ်ၼႆႉလီၵူဝ်တႄႉတႄႉၶႃႈ။ ပေႃးမၼ်းပဵၼ်မႃးၸိူင်ႉၼႆ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၼႂ်းၼႃႈႁိူၼ်းၼၼ်ႉ ဢမ်ႇၶတ်းၸႂ်ပူၵ်းပွင်ပၼ်ပေႃႈလုၵ်ႈလၢင်းတဵမ်ထူၼ်ႈ။ တႃႇတေပူၵ်းပွင်လုၵ်ႈလၢင်းၼၼ်ႉ ႁဝ်းလူဝ်ႇႁဵတ်းႁိုဝ်ၼႆ လူဝ်ႇဢဝ်ၵႂႃႇၶိုၼ်ႈႁူင်းႁဵၼ်းႁူင်းသွၼ် လူဝ်ႇၵႂႃႇႁပ်ႉ ႁႂ်ႈၶဝ်မီးပၢႆးပိင်ႇၺႃႇၼၼ်ႉၶႃႈ။ ၼႂ်းႁွင်ႈၵၢၼ်ပၢႆးပိင်ႇၺႃႇၼၼ်ႉ ပိူၼ်ႈသွၼ်ပၼ်တၢင်းႁူႉတၢင်းႁၼ် တင်ႈတႄႇ ၵၢၼ်ၽုၵ်ႇၵၢၼ်သွမ်ႈ ၵၢၼ်လိၵ်ႈၵၢၼ်လၢႆး ၵူႈပၢႆးပၢႆးၶႃႈၼေႃႈ။ ၸဝ်ႈၵဝ်ႇၵျိူၵ်ႈၽၢႆႇၵၢၼ်ႁဵၼ်းဢၼ်လႂ် ၸဝ်ႈၵဝ်ႇၵျိူၵ်ႈၽၢႆႇၶႄႇဢႃႉ ၽၢႆႇဢင်းၵိတ်ႉဢႃႉ ၽၢႆႇတမ်းရူတ်ႇဢႃႉ ၽၢႆႇတႁၢၼ်ဢႃႉ ၽၢႆႇပႃႇတီႇၵၢၼ်မိူင်းဢႃႉ ၽၢႆႇမေႃယႃ ၽၢႆႇမေႃသွၼ်ဢႃႉၼႆ ပိူၼ်ႈထၢမ်ၸိူင်ႉၼႆလႄႈၼေႃႈ။ ပိူၼ်ႈထၢမ်ၸိူင်ႉၼႆလႄႈ ပေႃးဝႃႈၵူၼ်းၵူၼ်းၼႆႉ မၼ်းၵႂႃႇၽၢႆႇၼႆၵေႃႈ ပိူၼ်ႈလႆႈၶတ်းၸႂ်သွၼ်မၼ်း မၼ်းလႆႈ ပိူၼ်ႈၵေႃႈ ၼႄႉၼမ်းပၼ်ဝႃႈ ပေႃးဝႃႈၵႂႃႇ ၵၢင်ၸႂ်ၸဝ်ႈၵဝ်ႇ ၵႂႃႇၽၢႆႇၵၢၼ်တမ်းရူတ်ႇၼႆၵေႃႈ ပိူၼ်ႈတေၶတ်းၸႂ်ႁႂ်ႈမၼ်းလဵပ်ႈႁဵၼ်းၽၢႆႇတမ်းရူတ်ႇလႆႈလီ။ မီးၸိူင်ႉၼႆၵၼ်ၼေႃႈ။ ပေႃးမၼ်းလဵပ်ႈႁဵၼ်းၽၢႆႇတမ်းရူတ်ႇၵေႃႈ လွင်ႈပိုၼ်းဝႃႈတေပဵၼ်တမ်းရူတ်ႇလႄႈ ပေႃးၵၢၼ်ၵူတ်ႇၵၢၼ်ထတ်း ၵၢၼ်တီႈဢၼ်တေႁဵတ်းၵၢၼ်ၼႂ်းတမ်းရူတ်ႇၼၼ်ႉ ပဵၼ်ယၢင်ႇလႂ် ပိူၼ်ႈသွၼ်ပၼ်ၼႂ်းႁူင်းႁဵၼ်းႁူင်းသွၼ်ၵႂႃႇလဵဝ်ၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼင်ႇၼႆလႄႈ ၵၢၼ်တီႈပဵၼ်လုၵ်ႈဢွၼ်ႇ ဢႃႇယု 14 ၵူၺ်းလႄႈ ႁႃယိုဝ်းပိူၼ်ႈၼႆႉၵေႃႈ ပဵၼ်တီႈဢၼ် ၼႂ်းဝၢၼ်ႈၼႂ်းမိူင်းထႆးၼႆႉ ၸိုဝ်ႈသဵင်လူႉၵႂႃႇ ယွၼ်ႉပိူဝ်ႈလုၵ်ႈဢွၼ်ႇ ဢႃႇယု 14 ႁႃယိုဝ်းပိူၼ်ႈတၢႆၼႆၶႃႈ။ တီႈဢၼ်ယိုဝ်းပိူၼ်ႈတၢႆၼၼ်ႉၼႆႉ ၵမ်းၼႆႉ ၵူၼ်းတၢင်ႇဝၢၼ်ႈတၢင်ႇမိူင်းၼၼ်ႉ တႃႇတေၶဝ်ႈမႃးၼႂ်းမိူင်းထႆးလႄႈ မႃးလႄႇ ၼၵ်ႉထွင်ႈထဵဝ်ႈၶဝ် တေမႃးလႄႇမႃးၼၼ်ႉၼႆၵေႃႈ ပိူၼ်ႈလႆႈၵူဝ်ထႅင်ႈၶႃႈ။ ပိူၼ်ႈတၢတ်ႇမႃး 10 ၵေႃႉၼႆ ပိူၼ်ႈတေမႃးၵေႃႉၼႆၶႃႈ။ ပိူၼ်ႈတၢတ်ႇမႃး 1000 ပိူၼ်ႈတေမႃး 100 ၼႆၶႃႈၼေႃႈ။ မီးၸိူင်ႉၼႆ ၶၢဝ်ႇၼႆႉ မၼ်းထူဝ်ႈလူၵ်ႈၵၼ်ၼႃႇ။ မၼ်းၸွတ်ႇၼႂ်းၵမ်ႇၽႃႇလဵဝ်ၶႃႈၼေႃႈ။ ပေႃးပိူၼ်ႈတေၵႂႃႇလႄႇဝၢၼ်ႈလႂ်မိူင်းၼိုင်ႈၼႆ ပိူၼ်ႈတူၺ်းၶၢဝ်ႇၶႃႈ။ ၵူၼ်းမီးတၢင်းႁူႉၶဝ် ၵူၼ်းမီးငိုၼ်းၶဝ် သထေးငိုၼ်းသႃႇၶဝ် တွၼ်ႈတႃႇပိူၼ်ႈတေၵႂႃႇလူင်းတိုၼ်းလၢင်းတီႈလႂ်တီႈၼိုင်ႈၼႆ ပေႃးပိူၼ်ႈမုင်ႈႁၼ် တီႈဢၼ်တေမီးၽွၼ်းလီတႃႇၶဝ်တင်းၼၼ်ႉၼႆ ပိူၼ်ႈဢမ်ႇၵႂႃႇလူင်းၶႃႈၼေႃႈ၊ ပိူၼ်ႈဢမ်ႇၵႂႃႇႁဵတ်းၶႃႈ။ ၼႂ်းမိူင်းတႆးၶႃႈ ၼမ်ႉၵေႃႈလီ တီႈလိၼ်ၵေႃႈၶႅမ်ႉ မီးမေႃႇသႅင် မေႃႇငိုၼ်း မေႃႇၶမ်းၼႆ မီးၽႂ်မိူဝ်းတင်ႈႁူင်းၵၢၼ်ႁူင်းငၢၼ်းလူင်တႄႉတႄႉဝႃႈၶႃႈ မိူင်းတႆးႁဝ်း ဢမ်ႇပႆႇမီးၶႃႈ။ ယွၼ်ႉပိူဝ်ႈသင်လႄႈ ဢမ်ႇပႆႇမီးၶႃႈ၊ ယွၼ်ႉပိူဝ်ႈမိူင်းၶႃႈၼၼ်ႉ ပိူၼ်ႈတူၺ်းႁၼ်ဝႃႈ မၼ်းတိုၵ်ႉပဵၼ်တီႈဢၼ်ပိူၼ်ႈၸၢမ်းမႅၼ်ႈၵၼ်ၵူၺ်း၊ တိုၵ်ႉပဵၼ်တီႈဢၼ်သႄႉၼႄးၵၼ်တဵၼ်းၵူၺ်း။ သင်ပဵၼ်ၼင်ႇ ၵူၼ်းႁဵတ်းၵွင်ႈႁဵတ်းၵၢင်ႇဢွၵ်ႇမႃးၼႆၵေႃႈ ပဵၼ်တီႈပိူၼ်ႈၵႂႃႇၸၢမ်းမႅၼ်ႈတူၺ်းၵူၺ်း။ ပဵၼ်ၸိူင်ႉၼႆၶႃႈၼႃႇ။ ဢဝ်ပဵၼ်တီႈပိူၼ်ႈၵႂႃႇၸၢမ်းမႅၼ်ႈၼႆ ပေႃးၵႂႃႇႁဵတ်းႁူင်းငၢၼ်းသႂ်ႇၼႆ ၵမ်းပိူၼ်ႈမႃးၸၢမ်းမႅၼ်ႈ မႃးၺႃးၽႂ်ႁူင်းငၢၼ်းႁဝ်းၼႆ ၵူဝ်ႁူင်းငၢၼ်းႁဝ်းၵွႆ ၵူဝ်ငိုၼ်းႁဝ်းၵွႆ ပိူၼ်ႈတေဝႃႈၸိူင်ႉၼႆၶႃႈ။ ယွၼ်ႉၼႆလႄႈ မၼ်းပဵၼ်မႃးၸိူင်ႉၼႆၶႃႈ။ ၸိုဝ်ႈသဵင်ဢၼ်ၵႂႃႇယိုဝ်းပိူၼ်ႈတႄႉ ၵေႃႉၼိုင်ႈၵူၺ်းၶႃႈ။ ဢၼ်ၸိုဝ်ႈသဵင်လူႉၵႂႃႇတႄႉ ပႃးတင်းဝၢၼ်ႈတင်းမိူင်း ထိုင်မိူဝ်းၼႃးယုၵ်ႉၼႃးယၵ်ႉမုၼ်းၶႃႈ။ ထိုင်မိူဝ်းၽူႈဢၼ်ၶုမ်းဝၢၼ်ႈၶုမ်းမိူင်းမုၼ်းၶႃႈၼေႃႈ။ ႁႂ်ႈသုမ်ႇၶုမ်းၵၼ်လီလီ ႁႂ်ႈတူၺ်းၵၼ်လီလီ။ လုၵ်ႈဢွၼ်ႇၵေႃႈ ပေႃးလႆႈယိပ်းၵွင်ႈယိပ်းၵၢင်ႇ သူမီးၵွင်ႈမီးပိုၼ်ၶိုၼ်ႈမႃး ယႃႉသုမ်ႇၵုမ်းထိင်းၵၼ်ၼႆၶႃႈ။ လွင်ႈဢၼ်ၵူၼ်းယိပ်းၵွင်ႈယိပ်းၵၢင်ႇၵေႃႈ ယၢပ်ႇၽိုတ်ႇၶိုၼ်ႈမႃးထႅင်ႈၶႃႈ ၵမ်းၼႆႉ။ တေမီးလွင်ႈပၵ်းပိူင်ၵူတ်ႇထတ်း ၸိူဝ်းတေဝႃႈ ၵမ်းၼႆႉ ၶိုၼ်ႈမႃးလႆႈလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ဢၼ်ဝႃႈၵူၼ်းႁဝ်းၶႃႈၼႆႉ ဢၼ်ႁဵတ်းၽိတ်းတႄႉ ၵေႃႉၼိုင်ႈၵူၺ်းၵေႃႈ ပႃးၸိုဝ်ႈသဵင်လူႉၵႂႃႇ တႃႇၵူၼ်းတင်းဝၢၼ်ႈတင်းမိူင်းၵေႃႈ ၸၢင်ႈပဵၼ်လႆႈၶႃႈ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈတီႈၶႃႈတႅမ်ႈဝႆႉဝႃႈ ၵူၼ်းမီးငိုၼ်း ပေႃးဢမ်ႇမီးၵၢၼ်ၵေႃႈ မိူၼ်ၵူၼ်းၽၢၼ်ၵူၺ်းၶႃႈၼေႃႈ။ ၵူၼ်းမီးၵၢၼ်သေလႄႈ ဢမ်ႇမီးငိုၼ်း လူဝ်ႇဝူၼ်ႉၶိုၼ်းတၢင်းလင်သေလႄႈ မၼ်းၽိတ်းတီႈလႂ်မႃးလၢႆလၢႆၼႆ လူဝ်ႇဝူၼ်ႉၶိုၼ်းတၢင်းလင်လီလီၶႃႈ။ ဢၼ်ၼႆႉၶႃႈတႅမ်ႈဝႆႉ။ ႁဝ်းၶႃႈလႆႈၵၢၼ်ၵူႈဝၼ်းယူႇလႄႈ ႁဝ်းဢမ်ႇမီးငိုၼ်းၼႆ ယွၼ်ႉပိူဝ်ႈၶႂ်ႈသင်ၼႆ မၢင်ၵေႃႉမၢင်ၵူၼ်းၵေႃႈ ၵိၼ်လဝ်ႈၵျႃးမႃး ၵၢၼ်တေႃႇလွင်းၵျႃးမႃး လဵၼ်ႈၽၢႆႉၵျႃးမႃး လဵၼ်ႈမေးၼွႆႉမေးၼႃး လဵၼ်ႈၸူႉ လဵၼ်ႈထူဝ်းရသပ်း လဵၼ်ႈၵဵမ်း လဵၼ်ႈသင်လၢႆလၢႆ မၼ်းၵေႃႈၼေႃႈ ၵၢၼ်လဵၼ်ႈမၼ်းၼမ်ၼႃႇၶႃႈ ၵမ်းမိူဝ်ႈလဵဝ်ၼႆႉ လဵၼ်ႈမေးၼွႆႉမေးၼႃးႁႃႉ ၸိူင်ႉၼႆၶႃႈၼႃႇ။ ၵၢၼ်ငၢၼ်းတႄႉ ႁဝ်းႁဵတ်းၵေႃႈ လႆႈငိုၼ်းၼမ်မႃး ႁဵတ်းသင်လႄႈ ၵဵပ်းငိုၼ်းလႆႈ မၼ်းပဵၼ်ၼၼ်ပဵၼ်ၼႆၼႆ ႁဝ်းၶႃႈလူဝ်ႇၶိုၼ်းထတ်းၶိုၼ်းပိုၼ်းလိၼ်ႁဝ်းၶႃႈပဵၼ်မႃး။ ပေႃးၶႃႈထတ်းၶိုၼ်းပိုၼ်းသုၼ်ႇတူဝ်ၸဝ်ႈၵဝ်ႇၼႆ ႁူႉလီတီႈသုတ်းယဝ်ႉ။ ဢမ်ႇတၢပ်ႈမၼ်းထတ်းပၼ်ၵၼ်ၼေႃႈ၊ ဢမ်ႇတၢပ်ႈပိူၼ်ႈလၢတ်ႈ ဢမ်ႇတၢပ်ႈလူဝ်ႇဝႆႉပိူၼ်ႈလၢတ်ႈပၼ်။ ပေႃးထတ်းၶိုၼ်းႁၼ်ၶိုၼ်းၵမ်းလဵဝ် လွင်ႈယုပ်ႈယွမ်းဝႃႈ လွင်ႈတၢင်းၽိတ်းႁဝ်းၼၼ်ႉ မၼ်းမီးၼႂ်းသုၼ်ႇတူဝ်။ ႁႂ်ႈပိူၼ်ႈတၢင်းၼွၵ်ႈမႃးထတ်းပၼ်ႁဝ်းတႄႉ ပိူၼ်ႈႁူႉၸွမ်းၵူႈလွင်ႈ ၵၢၼ်ယုပ်ႈယွမ်းၶႃႈၼေႃႈ။ ၵမ်းၼႆႉ ၵူၼ်းမီးငိုၼ်း ပေႃးဢမ်ႇမီးၵၢၼ်ႁႅင်းလႄႈ မိူၼ်ၵူၼ်းၽၢၼ်ၶႃႈလႃႇၼႆႉ မၼ်းမီးငိုၼ်းႁူဝ်ပၢၵ်ႇႁူဝ်လၢၼ်ႉႁူဝ်ႁဵင်ယဝ်ႉၶႃႈ။ ပေႃးမၼ်းဢမ်ႇမီးၼႃႈၵၢၼ်ဢၼ်ၶႅမ်ႉၶႅမ်ႉၵႂႃႇတၢင်းၼႃႈထႅင်ႈၼႆ မိူၼ်ၵူၼ်းၽၢၼ်ၼႆႉၶႃႈ ဝၼ်းၼိုင်ႈၵေႃႈၽၢၼ်ၶႃႈ။ သင်ၸိူဝ်ႉဝႃႈ မၼ်းမီးငိုၼ်းဝႆႉသေလႄႈ မၼ်းၵူဝ်ၽၢၼ် ၵၢၼ်တၢင်းၼႃႈၵေႃႈဢမ်ႇၶိုပ်ႈ ၵၢၼ်တၢင်းၼႃႈၵေႃႈဢမ်ႇလႆႈႁဵတ်း ၵၢၼ်ဢၼ်တေႁဵတ်းၵႂႃႇၼႆႉၵေႃႈဢမ်ႇမီး။ ပေႃးမၼ်းဢမ်ႇႁတ်းဢဝ်ၸႂ်ႉၸၢႆႇၵေႃႈ မိူၼ်ၵူၼ်းဢမ်ႇမီးၶႃႈၼႃႇ။ ပေႃးမၼ်းၵူဝ်ၽၢၼ်ၵေႃႈ ငိုၼ်းၶမ်းၼႆႉ မီးၵူင်ယုပ်ႈ ၵူင်ယွမ်း ၵူင်သဵင်ႈၼႆႉ ဢမ်ႇႁတ်းၸႂ်ႉၸၢႆႇ။ ႁဵတ်းလႄႈ မျၢတ်ႈဝႆႉပဵင်းမႆႈၼႆၵေႃႈ မိူၼ်ၼင်ႇၵူၼ်းၽၢၼ်ၵူၺ်းၶႃႈ။ သင်ဝႃႈမၼ်းဢဝ်ၸႂ်ႉဢဝ်ၸၢႆႇ မၢင်ႇလိၵ်ႈလိၵ်ႈၼႆၵေႃႈ ဝၼ်းၼိုင်ႈမႃးၵေႃႈ မၼ်းတေပဵၼ်ၵူၼ်းၽၢၼ်ၵူၺ်းၶႃႈ။ ပေႃးဢမ်ႇမီးၵၢၼ်ဝႆႉၶႃႈၼေႃႈ။ ၵူၼ်းမီးငိုၼ်းဝႃႈ မီးၵၢၼ်ၼႃႇ ၵမ်ႈၽွင်ႈၵေႃႈ တေဝႃႈၼႆၶႃႈၼေႃႈ။ ၶႃႈတေမႃးလၢတ်ႈၼႄပီႈၼွင်ႉၶဝ် ၵူၼ်းမီးငိုၼ်း လႄႈဝႃႈ ဢမ်ႇမီးၵၢၼ်ဝႃႈၼၼ်ႉ မိူၼ်ၼင်ႇမီးငိုၼ်းသေလႄႈ ၵႂႃႇလူင်းတိုၼ်းလၢင်းႁဵတ်းႁူင်းငၢၼ်း ႁူင်းၵၢၼ်ဢၼ်ယႂ်ႇယႂ်ႇလူင်လူင် ၸိူဝ်းၼၼ်ႉသေလႄႈ ထိုင်တီႈၵၢၼ်ၵႃႉၵၢၼ်ၶၢႆၶဝ် ဢမ်ႇဢွၵ်ႇ ဢမ်ႇလီမႃးၼႆ ၶဝ်လႆႈပိၵ်ႉႁူင်းငၢၼ်းၶဝ်သေလႄႈ လႆႈၸၢင်ႈလုၵ်ႈၼွင်ႉၶဝ်ဢွၵ်ႇၸိူဝ်းၼၼ်ႉ ပီႈၼွင်ႉၶဝ် ယၢမ်ႈႁၼ်ယိၼ်းၶႃႈ ဢၼ်ပူၼ်ႉမႃးၵၢပ်ႈပၢၼ်ၶူဝ်ႇဝိတ်ႉၼၼ်ႉၶႃႈ။ လိူဝ်သေၼၼ်ႉၵေႃႈ ဝၢႆးၼႆႉမႃးၵေႃႈ ယင်းယိၼ်းထႅင်ႈၶႃႈ။ မီးႁူင်းၵၢၼ်ႁူင်းငၢၼ်း မၢင်တီႈမၢင်တၢင်း ၼႃႈၵၢၼ်တၢင်းငၢၼ်းၶဝ်ၼၼ်ႉ ၶႅမ်ႉလႅဝ်လႄႈ မၼ်းၵႂႃႇတၢင်းၼႃႈၶႃႈၼေႃႈ ၵေႃႈပိၵ်ႉႁူင်းငၢၼ်းပႅတ်ႈလႄႈ ၵူၼ်းမီးၵေႃႈၸၢင်ႈၽၢၼ်ၶႃႈ။ ၼႆႉၽၢၼ်လူၺ်ႈသင်ၶႃႈ ၽၢၼ်ယွၼ်ႉပိူဝ်ႈၼႃႈၵၢၼ်ဢၼ်ၵႂႃႇတၢင်းၼႃႈမၼ်းလီၶႃႈ ဢမ်ႇၶႅမ်ႉၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းမီးငိုၼ်းၵေႃႈ မိူၼ်ၵူၼ်းၽၢၼ်ၵေႃႈ ပေႃးၼႃႈၵၢၼ်ဢမ်ႇမီး ၶဝ်ဝႃႈၼၼ်ၼေႃႈ။ ပေႃးၵၢၼ်ၵႃႉၵၢၼ်ၶၢႆ ဢမ်ႇမီးၵၢၼ်ၵႃႉၵၢၼ်ၶၢႆ ၵၢၼ်ၸပ်းၵပ်းသိုပ်ႇတိတ်းတေႃႇၵၼ် ၽၢႆႇပုၼ်ႉၵေႃႈ ဢမ်ႇႁပ်ႉဝႃႈ ၵၢၼ်ႁဝ်းၼေႃႈ ႁဵတ်းတေႁဵတ်းဢွၵ်ႇလႆႈတိၵ်းၼႆၵေႃႈ တေၵႂႃႇဢဝ်ဢလၢင်းတီႈလႂ်မႃးႁဵတ်းတီႈၶႃႈ။ ႁဵတ်းယဝ်ႉ ဢမ်ႇဝႆႉတီႈ သမ်ႉဢမ်ႇမီးၵူၼ်းမႃးသိုဝ်ႉၼႆၵေႃႈ သမ်ႉတေမီးလွင်ႈသင်ၶႃႈ။ ပေႃးဢမ်ႇႁဵတ်းဝႆႉယဝ်ႉလႄႈ ဢမ်ႇမီးၵူၼ်းသိုဝ်ႉၵေႃႈ ၶူဝ်းၶွင်ၼႆၵေႃႈ ဝူၼ်ႉၼင်ႇပဵၼ်လၢႆၶႃႈ မိူၼ်ၼင်ႇတူၼဝ်ႈၶႃႈ။ သင်ပဵၼ်ၶူဝ်းၵေႃႈ ဝူၼ်ႉတေမွတ်ႇတေသႃႇၶႃႈ။ ပေႃးဢမ်ႇမီးၵူၼ်းမႃးသိုဝ်ႉ မဵဝ်းၸိူဝ်းၼႆႉ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ဢၼ်ႁဝ်းၶႃႈဝႃႈ ၵူၼ်းမီးငိုၼ်း ပေႃးဢမ်ႇမီးၵၢၼ် မိူၼ်ၵူၼ်းၽၢၼ်ၵူၺ်း။ ၵူၼ်းၽၢၼ်ၵူၺ်းယဝ်ႉ ပေႃးယင်းမီးၵၢၼ်ၵေႃႈ မိူၼ်ၼင်ႇၵူၼ်းမီးငိုၼ်းၶႃႈ။ ၵမ်းၼႆႉ ႁဝ်းၶႃႈမီးၵၢၼ်သေလႄႈ ႁဝ်းၶႃႈသမ်ႉၽၢၼ် ႁဝ်းၶႃႈဢမ်ႇမေႃမီးငိုၼ်းၼၼ်ႉ လူဝ်ႇဝူၼ်ႉၶိုၼ်းလွင်ႈတၢင်းလင် ႁဝ်းၽိတ်းသင်မႃးလၢႆလၢႆ ၽိတ်းမႃးလၢႆတီႈ ၽိတ်းမႃးလၢႆတွၼ်ႈ ၽိတ်းမႃးယွၼ်ႉသင် ပိူင်ႈမႃးယွၼ်ႉသင် ပိူင်ႈမႃးတီႈလႂ်လၢႆလၢႆၼႆ ၶိုၼ်းထၢမ်ၶိုၼ်းတူဝ်ၸဝ်ႈၵဝ်ႇ ႁူႉလီတီႈသုတ်းၶႃႈ။ ဢမ်ႇၵႂႃႇတၢင်းလႂ် ထၢမ်ၶိုၼ်းတူဝ်ၽႂ်ၸႂ်မၼ်းၶႃႈလႃႈ။ ၶႃႈၵေႃႉၼိုင်ႈၵေႃႈ ဢၼ်တီႈၶႃႈမႃးယူႇမိူင်းထႆးသေလႄႈ ၶႃႈပႆႇမၢၵ်ႈပႆႇမီးၼႆႉ ၶႃႈၶိုၼ်းထၢမ်တူဝ်ၸႂ်ၶႃႈၶိုၼ်း ၶႃႈႁူႉတီႈယုပ်ႈယွမ်းၵူႈလွင်ႈလွင်ႈၶႃႈ။ မၼ်းယုပ်ႈယွမ်းမႃးတီႈလႂ်လႂ် မၼ်းပဵၼ်မႃးတီႈလႂ် ပိူင်ႈမႃးတီႈလႂ်လႂ် ၶႃႈႁူႉၶႃႈ။ ၵမ်းၼႆႉ တီႈဢၼ်ယုပ်ႈယွမ်းၼၼ်ႉ မၼ်းႁဵတ်းသင်လႄႈ ယုပ်ႈယွမ်းမၼ်းပဵၼ်သင်လႄႈ မၢင်ၸိူဝ်းမၢင်လွင်ႈၼႆႉ ယုပ်ႈယွမ်းထၢၼ်ႇလႂ်ၵေႃႈ ဢမ်ႇၸၢင်ႈႁဵတ်းၸမ်ပဵၼ်ၶႃႈ။ ပေႃးၸမ်ပဵၼ်ၼႆ ၵႃႈလႆႈဢွၵ်ႇငိုၼ်း ၵႃႈလႆႈၸၢႆႇငိုၼ်း ၵႃႈလႆႈသဵင်ႈငိုၼ်းၶႃႈ။ ၵၢၼ်တီႈဢၼ်ဝႃႈၸမ်ပဵၼ်ဝႃႈၼၼ်ႉၼႆႉ ပေႃႈမႄႈႁဝ်းတၢႆၵႂႃႇၼႆ ၵႃႈလႆႈဢူၼ်းငိုၼ်းမိူဝ်းပၼ်ၶႃႈ။ ပေႃႈမႄႈယူႇလီၵိၼ်ဝၢၼ် ၵႃႈလႆႈဢူၼ်းပၼ်ၶႃႈ။ ပီႈၼွင်ႉၸိူဝ်ႉၶိူဝ်းၶႃႈ ပဵၼ်ၼၼ်ပဵၼ်ၼႆ ၵႃႈလႆႈပၼ်ၶႃႈ။ ဢၼ်ၼၼ်ႉ ၸၢင်ႈႁိုဝ် ႁူႉဝႃႈတေယုပ်ႈယွမ်းၼႂ်းၼႃႈၵၢၼ်တၢင်းငိုၼ်းႁဝ်းၼႆၵေႃႈ ၵႃႈလႆႈပၼ်ၶႃႈ။ ပေႃးဢမ်ႇပၼ်ၼႆ မၼ်းပဵၼ်ပီႈႁဝ်း မၼ်းပဵၼ်ၼွင်ႉႁဝ်း ပဵၼ်ဢူႈပဵၼ်မႄႈႁဝ်းၶႃႈၼႃႇ။ မိူဝ်ႈဢၼ်ၶဝ်တုၵ်ႉၶၶၢၼ်ၸႂ်သေလႄႈ ႁဝ်းဢမ်ႇပၼ်ၼႆ ပိူၼ်ႈသမ်ႉတေႁိႁွင်ႉဝႃႈ ပဵၼ်ပီႈၼွင်ႉၵၼ်ၶႃႈလႃႈ။ ပိူၼ်ႈႁွင်ႉပဵၼ်ပိူၼ်ႈဝႆႉၶႃႈ။ လိူဝ်ပဵၼ်ပိူၼ်ႈသေလႄႈ မၢင်ၵေႃႉမၢင်ၵူၼ်း ပိူၼ်ႈယင်းဢီးလူၶႃႈၼႃႇ။ ပေႃးမၼ်းမီးလွင်ႈယၢပ်ႇၽိုတ်ႇမႃး ပိူၼ်ႈယင်းၸွႆႈထႅမ်ၵၼ်ၶႃႈလႃႈ။ ၸိူဝ်းၼႆႉၶႃႈ။ ယွၼ်ႉၼႆလႄႈ ၵၢၼ်ငိုၼ်း တီႈဢၼ်မႃးယူႇမိူင်းထႆးလႄႈ ဢမ်ႇၸၢင်ႈမၢၵ်ႈၸၢင်ႈမီး မၢင်ၵေႃႉၼၼ်ႉၼႆႉ မၼ်း လၢႆးႁွမ်ငိုၼ်းမၼ်းယၢပ်ႇ လၢႆးဢွၵ်ႇငိုၼ်းမီးၼမ် လၢႆးလႆႈငိုၼ်းမီးဢေႇ ၸိူဝ်းၼႆႉၵေႃႈ ပိူင်ၼိုင်ႈၵၼ်ၼေႃႈ။ ဢၼ်ၼႆႉ ႁဝ်းၶႃႈ ဢမ်ႇၸၢင်ႈဝႃႈၵၼ်ၶႃႈ။ ၵၢၼ်ၵူၼ်းႁဝ်းၶႃႈၼႆႉ ႁႂ်ႈပေႃးဝႃႈ ၵၢၼ်မၢၵ်ႈၵၢၼ်မီးၼႆႉ ႁႂ်ႈပေႃး မိူၼ်ၵၼ်တင်းမူတ်းတင်းသဵင်ႈၵေႃႈ မၼ်းမီးၵူၼ်းၽၢၼ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းပဵၼ်ၵူၼ်းမီးမႃးယဝ်ႉၼႆ ႁဝ်းယႃႇပေထၢင်ႇလႄႈၵူၼ်းၽၢၼ်။ သင်ဢမ်ႇမီးၵူၼ်းၽၢၼ်ၸိူဝ်းၼၼ်ႉၼႆ ၽႂ်ၵေႃႈဢမ်ႇႁူႉၸၵ်းဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးၶႃႈ။ ၵူၼ်းမီးငိုၼ်းမီးတွင်းၸိူဝ်းၼႆႉၵေႃႈ ယႃႇပေထၢင်ႇလႄႈၸိူဝ်းၽၢၼ်ၶႃႈ။ ႁဝ်းၶႃႈလူဝ်ႇႁႃၵၢၼ်မၼ်းၵူၼ်းၽၢၼ်ၶဝ် လူဝ်ႇႁႃၵၢၼ်မၼ်းၵူၼ်းတုၵ်ႉၶၶဝ်ၶႃႈဢေႃႈ။ လူဝ်ႇမီးၼမ်ႉၸႂ်ဢီးလူၶဝ်ၶႃႈဢေႃႈ ၸိူဝ်းၼႆႉၶႃႈ။ ဢေႃႈၶႃႈ ၶႃႈမႃးတွင်ႈတၵ်ႉပီႈၼွင်ႉၶဝ်ၵေႃႈ ၶိုင်ယဝ်ႉၶႃႈၼေႃႈ ၸမ်လပ်းသိင်ႇယဝ်ႉၶႃႈ။ ဝိင်ႈဢွၵ်ႇလႄႇႁႃၵိၼ်ယုင်းယဝ်ႉၶႃႈၼႆႉ ၶႃႈယင်းပႆႇၶိုၼ်ႈႁွင်ႈ ၶႃႈယင်းပႆႇလႆႈမိူဝ်းဢၢပ်ႇၼမ်ႉဢၢပ်ႇၼွင်။ လၢတ်ႈၼမ်ၵေႃႈၵမ်း သမ်ႉတေလပ်းသိင်ႇႁႂ်ႈၼႆၶႃႈၼေႃႈ။ လပ်းသိင်ႇၵႃႈၼႆႉ ၵမ်း ဢမ်ႇၺႃးၶဝ်ႈထႅင်ႈဢဝ်ၼႆႉ ၸရၢႆးၼေႃႈ။ ၵမ်းပိူၼ်ႈၵိၼ်ယဝ်ႉၵိၼ်ယႃႇ ပိူၼ်ႈႁူမ်ႇပႅတ်ႈလႄႈ ပိူၼ်ႈသိမ်းပႅတ်ႈယဝ်ႉၼႆႉ။ ၵမ်းပေႃးၺႃးၽူႈယိင်း ၸႂ်ႁၢႆႉၸႂ်မိူၵ်ႈ ၸႂ်လိူင်ႇၸႂ်ၵႅမ်ႇလႄႈ ၵႂႃႇၵိၼ်လၢႆးသူၼ်ၼႆႉ ၼႆႉမၼ်းလဵဝ်ၼေႃႈ။ ၵူၺ်းၵႃႈ ၽူႈယိင်းႁဝ်းတႄႉ ဢမ်ႇပဵၼ်ၼၼ်ၶႃႈၼေႃႈ။ ၽူႈယိင်းႁဝ်းတႄႉ ဢမ်ႇပဵၼ်ဝႃႈၼၼ်။ ဢၼ်ၶႃႈမႃးလၢတ်ႈၸိူဝ်းၼႆႉ ၶႃႈဢမ်ႇလႆႈသႄႉၼႄးၽႂ်လႄႈ ဢမ်ႇလႆႈသင်ႇသွၼ်ၽႂ် ၵေႃႉလႂ်ၵေႃႉၼိုင်ႈၶႃႈၼေႃႈ။ သင်ဝႃႈ မီးၽွၼ်းလီတွၼ်ႈတႃႇၵူၼ်းၵေႃႉလႂ်ၵေႃႉၼိုင်ႈၼႆၵေႃႈ ၵဵဝ်ႇပဵၼ်တွၼ်ႈသွၼ်ၵေႃႈလီ။ သင်ဝႃႈမီးၽွၼ်းလီတွၼ်ႈတႃႇၸဝ်ႈၵဝ်ႇၼႆၵေႃႈ ၶၢမ်ႈပူၼ်ႉပႅတ်ႈၵေႃႈလႆႈၶႃႈၼေႃႈ။ တိတ်းတၢမ်းမႃးၵေႃႈလႆႈ ၵူတ်းလၢႆႉၵူတ်းသျႄးလႆႈ ယိၼ်းလီယိၼ်းၸူမ်းၶႃႈၼေႃႈ။ ဢၼ်ၶႃႈလၢတ်ႈမႃးၸိူဝ်းၼႆႉ ၵမ်းၼႆႉ ၶႃႈတေမႃးလၢတ်ႈထႅင်ႈဢိတ်းၶႃႈၼေႃႈ။ ၶႃႈလၢတ်ႈထႅင်ႈ ၶႃႈတေလၢတ်ႈလွင်ႈဢီႈယႃႇ ၶႃႈလိုမ်းပႅတ်ႈဢိတ်းၼေႃႈ။ ၶႃႈလၢတ်ႈလွင်ႈဢီႈယႃႇထႅင်ႈဢိတ်းၼေႃႈ။ ဢီႈယႃႇဢၼ်လီဝႃႈၼၼ်ႉၼႆႉ ၶႃႈႁၼ်ထိုင်ဝႃႈ ဢီႈယႃႇလီၼႆႉ မၼ်းဢမ်ႇၸႂ်ႈဢီႈယႃႇလီၶႃႈ။ မၼ်းပဵၼ်ဢီႈယႃႇဢၼ်ႁၢႆႉၶႃႈ ဢၼ်ၵျၢမ်းၶႃႈ။ ပေႃးမၼ်းဢမ်ႇႁၢႆႉဢမ်ႇၵျၢမ်းၼႆ မၼ်းၵေႃႈလိုပ်ႈဢၼႃႇယေႃးၵႃႇ ၼႂ်းတူဝ်ၼႂ်းၶိင်း ၵူၼ်းဢၼ်ပဵၼ်ၸဵပ်းပဵၼ်ၶိုၼ်ႈပဵၼ်မူၺ်ႉၼၼ်ႉဢွၵ်ႇၶႃႈ။ ယွၼ်ႉပိူဝ်ႈၼႆလႄႈ ဢီႈယႃႇၼၼ်ႉ မၼ်းၵျၢမ်းသေ ဢၼ်ယေႃးၵႃႇတၢင်းပဵၼ် မၼ်းႁၢႆႉ မၼ်းၶႅၼ်ႇ မၼ်းၵႂႃႇၽေႉပႅတ်ႈ မၼ်းၵႂႃႇပၢၵ်ႈပႅတ်ႈ မၼ်းၵႂႃႇယႃႉပႅတ်ႈ မၼ်းၵႂႃႇၵူၼ်ႇလၼ်ႇပႅတ်ႈ ၸိူဝ်းၼႆႉၶႃႈ။ လႄႈဝႃႈ ၵူၼ်းၵေႃႉၼၼ်ႉ ၸင်ႇၸိုၼ်ႈၶႅၼ်းမႃးၶႃႈ။ သင်ၸိူဝ်ႉဝႃႈ ဢီႈယႃႇလီၼၼ်ႉ ဢမ်ႇႁၢႆႉၼႆၵေႃႈလူး ၵိၼ်ထၢၼ်ႇႁိုဝ်ၵေႃႈဢမ်ႇႁၢႆ၊ သမ်ႉထၢၼ်ႇႁိုဝ်ၵေႃႈဢမ်ႇႁၢႆ၊ သမ်ႉၶဵမ်ၵေႃႈဢမ်ႇႁၢႆ၊ ၵိၼ်ယႃႈထၢၼ်ႇႁိုဝ်ၵေႃႈဢမ်ႇႁၢႆ၊ ဢၼ်ၼၼ်ႉပဵၼ်ဢီႈယႃႈလီၶႃႈၼၼ်ႉ။ မၼ်းၵႂႃႇယႃႉပႅတ်ႈဢၼ်မိူၵ်ႈဢၼ်လိူင်ႈ ၼႂ်းတူဝ်ၼႂ်းၶိင်းဢႃႈလူး။ မၢင်ၵေႃႉ ၸဵပ်းၸဵပ်းမူၺ်ႉမူၺ်ႉၶိုၼ်ႈၶိုၼ်ႈၼႆ မၼ်းပဵၼ်လိူတ်ႈလူမ်းတေပဵၼ် မၼ်းပဵၼ်ဢီႈသင်တေပဵၼ်ၼႆ မၼ်းၵႂႃႇယႃႉပႅတ်ႈမူတ်းၶႃႈ ဢၼ်လိူတ်ႈလူမ်းလီၸိူဝ်းၼၼ်ႉ။ မၼ်းၵႂႃႇဢဝ်တၢင်းႁၢႆႉၼၼ်ႉ ထိၵ်ႇပႅတ်ႈ ႁၢမ်းပႅတ်ႈ ယိုဝ်းပႅတ်ႈ တိုၵ်းပႅတ်ႈၼၼ်ႉၶႃႈၼေႃႈ။ သင်ပဵၼ်ၵေႃႈ သင်မိူၼ်ၼင်ႇ ပၵ်းပိူင်ၵူၼ်းႁဝ်းတိုၵ်းၵၼ်ၵေႃႈ ၼႂ်းထၢတ်ႈလိူတ်ႈထၢတ်ႈလူမ်းၵူၼ်းႁဝ်းၵေႃႈ မိူၼ်ၼၼ်ၶႃႈ။ ပေႃးၼႂ်းလိူတ်ႈၼႂ်း ႁဝ်းၶႃႈပဵၼ်ၸဵပ်းပဵၼ်မူၺ်ႉပဵၼ်ၶိုၼ်ႈၼႆ လိူတ်ႈႁဝ်းလူမ်းႁဝ်းၼႆႉ မၼ်းလီၵၼ်ၼႃႇ။ ပေႃးဢမ်ႇလီၼႆၵေႃႈ ဢီႈယႃႈၼၼ်ႉ ၵႂႃႇတိုၵ်းပႅတ်ႈ ၵႂႃႇလိုပ်ႈပႅတ်ႈၶႃႈၼႃႇ ၵႂႃႇယႃႉပႅတ်ႈၼႃႇ တီႈဢၼ်ဢမ်ႇလီၼၼ်ႉ ႁႂ်ႈလိူတ်ႈလီလူမ်းလီၶိုၼ်ႈမႃးၼၼ်ႉ မီးမႃးၼမ်ၼမ်ၼႆ။ ဢၼ်ၼၼ်ႉပဵၼ်ဢီႈယႃႈ ဢၼ်ၵႄႈၶႅၼ်ႇၶႃႈ။ ယွၼ်ႉပိူဝ်ႈၼႆလႄႈ ဢီႈယႃႈထၢင်ႇသဝ်းၶဝ်ၼၼ်ႉၵေႃႈ ၶႃႈၵေႃႈပဵၼ်တူဝ်တႅၼ်းၵူၼ်း ပၵ်ႉၵၢတ်ႇၶၢႆၵေႃႉၼိုင်ႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈလႆႈ ၶႂ်ႈသိုဝ်ႉပၼ်ဢူႈပၼ်မႄႈ ၶႂ်ႈသိုဝ်ႉသုၼ်ႇတူဝ်ၼႆၵေႃႈ ၵပ်းသိုပ်ႇတိတ်းတေႃႇမႃးလႆႈၶႃႈၼေႃႈ။ ၼိုင်ႈသုတ်းၵေႃႈမီးသီႇၵွင်ႇၶႃႈ။ သီႇၵွင်ႇၼႆႉ 1,299 သူင်ႇၽရီးၼႆၶႃႈၼေႃႈ သူင်ႇၽရီးၶႃႈ။ ပေႃးဢူၼ်းငိုၼ်းသူင်ႇၽရီးၶႃႈ ပေႃးၵဵပ်းငိုၼ်းပၢႆတၢင်း ၵႃႈတေလႆႈၽိူမ်ႉထႅင်ႈ 100 ဝၢတ်ႇၼႆၶႃႈ။ ၵမ်းၼႆႉ ၵူၼ်း ပိူၼ်ႈဝႃႈ ဢီႈယႃႈၼႆႉလီၼႃႇ ၵျႃႉၼႃႇၼႆ ဢီႈယႃႈၼၼ်ႉ ဢမ်ႇၸႂ်ႈဢီႈယႃႈလီၶႃႈၼေႃႈ။ ၵူၺ်းၵႃႈ ပေႃးၵူၼ်းၵေႃႉၼၼ်ႉ သိုဝ်ႉဢီႈယႃႈမႃး ႁႂ်ႈမႃးၵိၼ် ၵူၼ်းၵေႃႉၼၼ်ႉၶႃႈဢေႃႈ တေယူႇလီမီးသၢၼ်း တေၵျႃႉတေၶႅၼ်ႇၶိုၼ်ႈမႃး တေမီးလွင်ႈၵႅၼ်ႇၶႅင်ၶိုၼ်ႈမႃးၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ဢီႈယႃႈၼၼ်ႉတႄႉ ဢမ်ႇၵႂႃႇၽိတ်းၽႂ် ဝႆႉတီႈလႂ်ၵေႃႈ မီးယူႇတီႈၼၼ်ႈ ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ၵူၼ်းႁဝ်းၶႃႈၼႆႉ ႁဝ်းၶႂ်ႈလႆႈလူတ်ႉ ၶႂ်ႈလႆႈၵႃး ပီတေမႃး ၵႂႃႇသိုဝ်ႉၵေႃႈလႆႈ၊ ၶႂ်ႈလႆႈထူဝ်းရသပ်း ပႆႇမီးငိုၼ်း ပႆႇသိုဝ်ႉၵေႃႈလႆႈ။ ၵူၺ်းၵႃႈ ပၢႆးယူႇလီၼႆႉ သင်ၸိူဝ်ႉဝႃႈ ပၢႆးယူႇလီၸဝ်ႈၵဝ်ႇ ဢမ်ႇၶဵဝ်ႈၶႅမ်ႉၼႆ ပႂ်ႉႁႂ်ႈမီးငိုၼ်း ၸင်ႇၵွႆႈသိုဝ်ႉယႃႈမႃးၵိၼ်၊ ပႂ်ႉႁႂ်ႈမီးငိုၼ်း ၸင်ႇၵွႆႈႁဵတ်းၼႆၼႃႇ ဢမ်ႇပႂ်ႉလႆႈၶႃႈ ၸိူဝ်းၼႆႉ။ ပေႃးၶႃႈပႂ်ႉၼႆၵေႃႈ ၶၢဝ်းယၢမ်းၼၼ်ႉ ဢမ်ႇပႂ်ႉႁဝ်းၶႃႈၼေႃႈ။ ပႂ်ႉမီးငိုၼ်းသေ ၸင်ႇသိုဝ်ႉမႃးၵိၼ်ၼႆၵေႃႈ ဢမ်ႇပႆႇတၼ်းထိုင်မီးငိုၼ်း ႁဝ်းၶႃႈၸၢင်ႈတၢႆၵႂႃႇၵေႃႈပဵၼ်လႆႈ။ ပဵၼ်ၸိူင်ႉၼႆၶႃႈၼေႃႈ။ ပဵၼ်တွင်ႉၸဵပ်းတွင်ႉၵႅၼ်ႇလူင်ၼႆ ပေႃးၶႃႈဢမ်ႇသိုဝ်ႉမႃးၵိၼ်ယႃႈတၼ်းၶိုၼ်းၼႆ တၢႆယွၼ်ႉၶႃႈ။ ဢမ်ႇမီးငိုၼ်းၵေႃႈ တေလႆႈႁႃပီႈႁႃၼွင်ႉၶႃႈၼေႃႈ။ တူၺ်းၶႃႈလႃႈ ပီႈၼွင်ႉဢၼ်ၶိုၼ်ႈႁူင်း ၸေးယုင်ႇႁူင်းယႃၸိူဝ်းၼၼ်ႉ ဢၼ်ၶိုၼ်ႈ ဢၼ်မီးယေႃးၵႃႇတၢင်းပဵၼ်သေ လႆႈယူတ်းယႃၵႂႃႇၼၼ်ႉ မၢင်ၵေႃႉမၢင်ၵူၼ်းၼႆႉ ဢမ်ႇမီးငိုၼ်းၵေႃႈ ၵႃႈလႆႈၵႂႃႇယူႇႁူင်းယႃၶႃႈ။ ၵႃႈလႆႈႁႃငိုၼ်းပိူၼ်ႈသေ လႆႈမႃးယူတ်းမႃးယႃၶႃႈၼေႃႈ။ ပေႃးၸိုၼ်ႈၶႅၼ်းမႃး ၸင်ႇၵွႆႈႁၢႆတႅၼ်းၶိုၼ်းၶႃႈ။ သင်ဝႃႈဢမ်ႇၸိုၼ်ႈၶႅၼ်းမႃးၼႆၵေႃႈ ယူႇႁူင်းယႃသေလႄႈ ဝၢႆးမႃးတၢႆၵႂႃႇၼႆၵေႃႈ ပီႈၼွင်ႉၽၢႆႇလင်ၼၼ်ႉ တႅၼ်းၶိုၼ်းပၼ်ၶႃႈ။ မႅၼ်ႈၸိူင်ႉၼႆ။ ၵၢၼ်တီႈဝႃႈ ပၢႆးယူႇလီဢမ်ႇၶႅမ်ႉလႅပ်ႈၼၼ်ႉ မၼ်းပႂ်ႉၶၢဝ်းယၢမ်း မၼ်းပႂ်ႉဝႃႈ ၵဝ်မၵ်ႉၵဝ်မီးၵွၼ်ႇၵွႆႈပဵၼ်ၼႆ ဢမ်ႇဝႃႈၶႃႈၼေႃႈ။ ပႂ်ႉမၵ်ႉမီးၵွၼ်ႇၵွႆႈယႃၼႆ ဢမ်ႇဝႃႈၶႃႈ။ ယွၼ်ႉပိူဝ်ႈၼႆလႄႈ မိူဝ်ႈႁဝ်းၶႃႈမီးယေႃးၵႃႇတၢင်းပဵၼ် တူဝ်တေႃႇတၼ်ႇတႃႇၼၼ်ႉ ႁႂ်ႈၶတ်းၸႂ်ယူတ်းယႃၽႂ်မၼ်း။ မႃးပိူၼ်ႈပႃးၶႃႈ ၶႃႈၵေႃႉၼိုင်ႈၵေႃႈပဵၼ်ၵူၼ်း ၵႆႉပဵၼ်ၶႆႈပဵၼ်ၼၢဝ်ၶႃႈၼေႃႈ။ ပၢႆးယူႇလီ ၵူၼ်းႁဝ်းၶႃႈၼႆႉ ဢမ်ႇပေႉၽႂ် ဢမ်ႇပေႉၸဝ်ႈ ဢမ်ႇပေႉၶုၼ်ၶႃႈၼေႃႈ၊ ဢမ်ႇပေႉဝုၼ်ၸဝ်ႈသင်ႇၶႃႇရႁၢၼ်း။ ပေႃးမၼ်းၶႂ်ႈပဵၼ် ပဵၼ်မႃးၵူႈၵေႃႉၶႃႈ၊ ပဵၼ်မႃးၵူႈတီႈၶႃႈၼေႃႈ။ ၸဝ်ႈႁေႃၶမ်းၼၢင်းၼွၼ်းၽေးၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၽြႃးယင်းဢၼိပၢၼ်ႇၶႃႈ။ ၵူၺ်းၵႃႈ မိူဝ်ႈႁဝ်းၶႃႈပႆႇထိုင်တီႈၶၢဝ်းယၢမ်းဝႃႈတၢႆမႃးၼၼ်ႉၼႆၵေႃႈ ႁႂ်ႈမေႃသေလၢႆၸႂ်သေလႄႈ ႁႂ်ႈမေႃႁၵ်ႉၵၢၼ်ပၢႆးယူႇလီၶႃႈၼေႃႈ။ ပေႃးၶႃႈမီးပၢႆးယူႇလီၶႅမ်ႉလႅပ်ႈၼႆ ၵျႃႉလိူဝ်ႁဝ်းမီးငိုၼ်း ၵျႃႉလိူဝ်ႁဝ်းမီးၶမ်းၶႃႈ။ ႁဵတ်းလႄႈဝႃႈၼႆ ငိုၼ်းၶမ်းၼႆႉ ထူမ်ႈႁူဝ်ပၢႆယိုၼ်ႈမိုဝ်းၵႄႈဝႃႈ ဝႃႈယူႇလီဢမ်ႇၶႅမ်ႉလႅပ်ႈၼႆ မၼ်းၶၢၼ်ၸႂ်ၶႃႈ။ ပိူၼ်ႈႁႃၶဝ်ႈလီၽၵ်းဝၢၼ်မႃးပၼ်ႁဝ်းၼႆၵေႃႈ ဢမ်ႇၶႂ်ႈၵိၼ်ၶႃႈ။ ပိူၼ်ႈႁႃမေးလူင်လဝ်းလဝ်း ဢဝ်ပၼ် ဢဝ်လႄႈ ၵေႃႉၼႆႉႁၢင်ႈလီၼႃႇ ဝႃႈဢမ်ႇပႆႇလႆႈမေးပွၵ်ႈလႃႇၼႆၵေႃႈ မၼ်းၶႂ်ႈလႆႈၶႃႈ။ ဢဝ်ၶမ်းလူင်မႃးတမ်ႉတူၵ်းသုၵ်းၼႆႉၼႆ ၶမ်း ၶႅၼ်းလႆႈၼႆၵေႃႈ ၶႅၼ်းလႆႈၶႃႈ။ ပေႃးဢမ်ႇမီးယူတ်းယႃၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်တီႈပၢႆးယူႇလီၼႆႉ ထီႉၼိုင်ႈၼႂ်းၵၢၼ်ၵူၼ်းႁဝ်းၶႃႈၵူႈၵေႃႉ။ ဢေႃႈၶႃႈ မႂ်ႇသုင်ၵႃႈၼႆႉၶႃႈၼေႃႈ။ ပေႃးၶႃႈၵႂႃႇလႆႈတဵမ်ၸၢင်ႈယဝ်ႉၶႃႈ တင်းၶိုၼ်းၵေႃႈ တေလပ်းသိင်ႇထႅင်ႈတဵၵ်းတိၵ်းၵႃႈၼႆႉ။ မႂ်ႇသုင်ၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵူႈၵေႃႉၶႃႈၼေႃႈ။ ၸိူဝ်းၶဝ်ႈမႃးထွမ်ႇငိၼ်းၼႂ်းလၢႆးၵၢၼ် ထၢႆႇထွင်ႈသူတ်ႇၶႃႈ။ ၸဝ်ႈသူၼ်ၵူၺ်ႈၸၢႆးသွင်မိူင်းၶႃႈ။